ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းၸုပ်ႈ တီႈဢၼ်ၽဝ်ႇၽူႈလႆႈမႃးၶဝ်ႈႁူမ်ႈ ၸၢင်ႈတိုဝ်းၵမ်တြႃးၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းလိုၼ်းသုတ်း ၼႆႉၵေႃႈ တေလႆႈဝႃႈ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းယဝ်ႉၼႆ။ ၵေႃႈဢမ်ႇမီးၽႂ်ယွၼ်ႇယၢၼ်းလွင်ႈတၢင်းၶတ်းၸႂ် မျၢတ်ႈၵေႃႈ လႆႈဝႃႈမၼ်း ဢမ်ႇသုမ်းၼင်ႇၵဝ်ႇ ထိုင်တီႈမၼ်းတၢႆၼႆၵေႃႈ ယုမ်ႇယမ်ဝႃႈမၼ်းဝၢတ်ႇၸဵပ်းဝႆႉယူႇ ၼႂ်းၵိလေႇသႃႇၼႆႉ ဢမ်ႇၼမ်ၵေႃႈၵႄႇ ဢမ်ႇၸဵပ်းၼမ်ၵေႃႈၸဵပ်းၵႄႇၼၼ်ႉၼႃႇၼေႃႈ ၵိလေႇသႃႇၸဵပ်းၵႃႈႁဝ်းဝႃႈ ပေႃးမၼ်းတၢႆၵေႃႈ ၶႅၼ်းလီၼႃႇ ႁႃလီဝႃႈဢမ်ႇမီးဢႃႈ။ ၵေႃႉလႂ်ၶႂ်ႈၼင်ႈထိုင်မိူင်းလႅင်းၼႆၵေႃႈ ၼင်ႈလႆႈဢႃႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ။ မုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉၼေႃႈ ပေႃးဝႃႈလႆႈထွမ်ႇလႆႈငိၼ်း တြႃးဝိပသ်သၼႃႇယဝ်ႉၼႆၸိုင် ၶိုၵ်ႉၶတ်းၸႂ် မိူဝ်ႈၼႆႉတင်းၶိုၼ်းဝႃႈ ယႃႇပေႁႂ်ႈတၼ်းပူၼ်ႉမိူဝ်ႈၽုၵ်ႈဝႃႈ။ မိူဝ်ႈၽုၵ်ႈမႃးၼႆႉၼႆႉ မၼ်းတေပဵၼ်ႁိုဝ် ဢမ်ႇပႆႇႁူႉဝႃႈ။ ယႃႇပေတၢႆဝႃႈ ယႃႇပေၵူဝ်တၢႆဝႃႈ မၼ်းတၢႆဝႃႈ။ တၢႆၼႆႉ မၼ်းဢမ်ႇလီၵူဝ်ဢႃႈ။ ဢၼ်လီၵူဝ်ၼၼ်ႉ တႃႇတေၵိူတ်ႇၶိုၼ်းၼၼ်ႉၼႃႇ။ ယူႇၼႂ်းတွင်ႉၶၢဝ်းတၢင်း 9 လိူၼ် 10 လိူၼ်လူး လီၵူဝ်။ ဢၼ်ၼႆႉ ပေႃးႁဝ်းတၢႆၵေႃႈ ႁူႉဝႃႈ တၢင်းၼႃႈတႄႉ မၼ်းတိုၼ်းတေတၢႆမၢၼ်ႇမၢၼ်ႇ။ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တေဢမ်ႇလွတ်ႈယႃႇၽႂ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် တီႈယေႃးၵီႇႁဝ်းၶဝ် လႆႈမႃးၸၢင်ႈ မႃးတိုဝ်း မႃးၵမ် မီးၸေႇတၼႃႇ ဢၼ်ႁဝ်းလႆႈမီးၸႂ် ၶႂ်ႈမႃးၸၢင်ႈတိုဝ်းၵမ်ၼႆၵေႃႈ ဝႆႉၸႂ်လီလီငၢမ်းငၢမ်း ပွၵ်ႈၼႃႈမႃးလႄႈသင်။ ဢၼ်ၵေႃႉဢၼ်ယင်းတိုၵ်ႉၵိုတ်း တေႁဵတ်းပၢင်တြႃးၵေႃႈ ယင်းတိုၵ်ႉမီးတင်းလၢႆၵေႃႉၼင်ႇၵဝ်ႇ။ မၢင်ၵေႃႉၵေႃႈ ဢထိထၢၼ်ႇမႃး 1 လိူၼ်၊ မၢင်ၵေႃႉၵေႃႈ ဢထိထၢၼ်ႇမႃး 3 လိူၼ်ၼႆၵေႃႈ မီးၼင်ႇၵဝ်ႇၼႃႇ။ ဢမ်ႇၸႂ်ႈဝႃႈ ဝၼ်းမိူဝ်ႈၼႆႉလႄႈ ၶမ်ႈဝၼ်းမိူဝ်ႈၽုၵ်ႈမႃးလႄႈ ႁဝ်းတေပိတ်းပၢင်တြႃးလႄႈ တေဢမ်ႇမီးၽႂ် ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၵိုတ်းၶၢင်ႉဝႆႉၵေႃႈ ယင်းတိုၵ်ႉမီး၊ ဢၼ်ပိူၼ်ႈၶႂ်ႈလႆႈၵေႃႈ ပိူၼ်ႈသမ်ႉႁႃတႄႉၼင်ႇၵဝ်ႇ။ ၸင်ႇဝႃႈ မႃးတီႈဝတ်ႉၼတဝိပသ်သၼႃႇၵမ်ႇမထၢၼ်းႁဝ်းတီႈၼႆႈၼႆႉၼႆႉ ဢၼ်ႁဝ်းမီးလွင်ႈတၢင်းၶတ်းၸႂ် ၵျူဝ်းၸႃး ၼင်ႈၸၢင်ႈတိုဝ်းၵမ်တြႃးၼႆႉ ၶတ်းၸႂ်တႄႉတႄႉ။ ဢမ်ႇၸႂ်ႈဝႃႈ ႁဝ်းဢမ်ႇမီးငိုၼ်းၼႆ ႁဝ်းဢမ်ႇၸၢင်ႈမႃးႁွတ်ႈယူဝ်ႉ၊ မၼ်းဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁဝ်းမီးၸႂ်ၶႂ်ႈမႃးၸၢင်ႈတိုဝ်းၵမ်တြႃးၵေႃႈ ဝေႇယႃႇဝိၸႃႉ ဢၼ်ၶဝ်ႁဵတ်းၶဝ်ႈသွမ်းၽၵ်းသွမ်း လူႇပၼ်ႁဝ်းၼၼ်ႉၵေႃႈ ၶဝ်ၵေႃႈၸူမ်းဢႃႈ။ ဢၼ်ႁဝ်းလႆႈမႃးသုင်းမႃးၵိၼ်ၼႆႉၵေႃႈ ၶဝ်ၵေႃႈႁူမ်ၸူမ်းၸူမ်း ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းၼင်ႇၵဝ်ႇၼၼ်ႉ။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶဝ်မႃးၼင်ႈၵၼ်ယူႇၼၼ်ႉ။ ၶဝ်ၵေႃႈႁူမ်ၸူမ်းၸူမ်းၸွမ်းႁဝ်း။ ဝေႇယႃႇဝိၸႃႉလႄႈသင် ၸဝ်ႈတႃႇၼ ဢၼ်တေလႆႈလူႇၶဝ်ႈသွမ်းၽၵ်းသွမ်းၼႆၵေႃႈ ပိူၼ်ႈၵေႃႈႁူမ်ၸူမ်းၸူမ်းၸွမ်းႁဝ်းၼင်ႇၵဝ်ႇ။ ဢၼ်ႁဝ်းဢမ်ႇမီးငိုၼ်းမီးၶမ်းမီးသင်ၼႆၵေႃႈ ယႃႇပေၼွႆႉၸႂ်ဢႃႈ။ ပေႃးႁဝ်းမီးၸႂ်လီၵေႃႈယဝ်ႉဢႃႈ။ ဢမ်ႇၸႂ်ႈဝႃႈ မႃးဝတ်ႉၼတဝိပသ်သၼႃႇၼႆႉ ပေႃးဢမ်ႇလူႇဢမ်ႇတၢၼ်းဢၼ်ၼႆႉတႄႉ ဢမ်ႇလႆႈ ဢမ်ႇၸႂ်ႈ ဢမ်ႇမီး။ တေႃႈၼင်ႇတူႈ ၵႃႈၼမ်ႉၵႃႈၾႆးႁဝ်း တူႈသင်ၼႆႉ ႁဝ်းၵေႃႈဢမ်ႇႁဵတ်းဢႃႈ။ ဢဝ်ၸေႇတၼႃႇမၼ်းၵိူတ်ႇၶိုၼ်ႈႁင်းၵူၺ်း။ ဢဝ်ဢၼ်ႁဝ်းဝႃႈလႆႈပွင်ပဵၼ် တႃႇတေယွၼ်းသိၼ်ယွၼ်းတြႃးတီႈၼႆႈၵေႃႈ ႁဝ်းၵေႃႈပၼ်ပွၵ်ႈလဵဝ်ၵေႃႈယဝ်ႉဢႃႈ။ ႁဝ်းဢမ်ႇလူဝ်ႇႁဵတ်းႁႂ်ႈမၼ်းသုၵ်ႉသၵ်ႉသင်၊ ဢဝ်မၼ်းငၢႆႈငၢႆႈ။ ဢၼ်လႂ်ၵေႃႈလီလူႇ ဢၼ်လႂ်ၵေႃႈလီတၢၼ်းၼႆႉ ၵမ်းငိုၼ်းၼႂ်းထူင်ႁဝ်းမူတ်းသဵင်ႈဢႃႈၼေႃႈ။ ၵမ်းသမ်ႉတေဢမ်ႇႁတ်းမႃးၼႆႉ ဢလူဝ်း မိူဝ်းၼင်ႈတြႃး တီႈဝတ်ႉၼတၼႆႉ ဢၼ်လႂ်ၵေႃႈလီလူႇလီတၢၼ်း။ ဢၼ်လႂ်ၵေႃႈ ပိူၼ်ႈလူႇၶၢမ်ႇဢဝ်တိၵ်းတိၵ်းဢေႃႈၼႆ။ ယႃႇပေမၼ်းမီးၸိူင်ႉၼၼ်ၼႃႇ။ ဢဝ်မၼ်းၸေႇတၼႃႇဝႃႈ ဢၼ်ပိူၼ်ႈမီးငိုၼ်း ပိူၼ်ႈလီလူႇ၊ ဢၼ်ပိူၼ်ႈဝႃႈလႆႈပွင်ပဵၼ်ၼၼ်ႉ။ ဢၼ်ႁဝ်းမီးၸႂ်ၶႂ်ႈႁဵတ်းတြႃးၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်တြႃးၵူၺ်း။ ပေႃးမီးၵဝ်ႈၵေႃႉ 10 ၵေႃႉ မီးၵူၼ်းၼမ်ၼႆၵေႃႈ ပွင်ႇၶၢဝ်ႇမႃးၵေႃႈလႆႈ။ ပေႃးဢမ်ႇမီးလူတ်ႉမီးၵႃး လူဝ်ႇႁႂ်ႈမိူဝ်းႁပ်ႉဝႃႈ ထုၵ်ႇလီႁဵတ်းၸိူင်ႉႁိုဝ် ႁဝ်းၵေႃႈတေၸတ်းၵၢၼ်ၵၼ်ၼႃႇ၊ ႁဝ်းတေႁၢင်ႈႁႅၼ်းၵၼ်ၼင်ႇၵဝ်ႇ။ ၸုမ်းပွင်ၵၢၼ်ၼႂ်းဝတ်ႉၼတႁဝ်းၼႆႉၵေႃႈ ၵွပ်ႈပိူဝ်ႈယိူင်းဢၢၼ်း ဢၼ်ႁဝ်းလႆႈမႃးပိုတ်ႇ ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႆႉၼႆၵေႃႈ ယိူင်းဢၢၼ်းႁႂ်ႈ ႁဝ်းႁႃးတင်းမူတ်းတင်းသဵင်ႈ တီႈဢၼ်သူၼ်ၸႂ်ၼႂ်းၵၢၼ်ၸၢင်ႈတိုဝ်းၵမ်တြႃး ၶႂ်ႈဢွၵ်ႇပူၼ်ႉတႄႉတႄႉလႄႈ ႁဝ်းၸင်ႇတေလႆႈမႃးတင်ႈတႄႇၼင်ႇၵဝ်ႇ။ ၵွပ်ႈပိူဝ်ႈၼႂ်းမိူင်းတႆးၼႆႉ မၼ်းမီးသၢမ်တီႈ တီႈၵၢတ်ႇၵူႇတီႈၼိုင်ႈ ဢၼတ်ႉတဝိပသ်သၼႃႇၵၢတ်ႇၵူႇ ဝဵင်းလူင်တူၼ်ႈတီးၼၼ်ႉ၊ ယဝ်ႉၵေႃႈ သွင်မႃးတီႈသီႇသႅင်ႇ တီႈဝၢၼ်ႈၼႃးယိူင်းၼၼ်ႉ၊ ၵေႃႈၼႆ သၢမ်မႃးၵေႃႈ တီႈပဵၼ်ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်းၼေႃႈ တီႈၼႆႈ မီးသၢမ်တီႈၼႆႉ တီႈဢၼ်ႁဝ်းလႆႈမၵ်းမၼ်ႈၵၼ်ဝႆႉၼႆႉ ၵေႃႈပိုတ်ႇဝႆႉ တင်းမိူင်းတႆးပွတ်းၸၢၼ်းၵေႃႈမီးဝႆႉ ဢၼ်ႁဝ်းဝႃႈၼၼ်ႉၼႃႇ။ မိူင်းတႆးပွတ်းဢွၵ်ႇၼႆႉၵေႃႈ ၵွပ်ႈပိူဝ်ႈဝႃႈမၼ်းသၢင်ႇထုၵ်ႇ ဝၢၼ်ႈလႂ်မိူင်းလႂ်ၵေႃႈ ပိူၼ်ႈၵေႃႈ ပၢႆႈၽေးပၢႆႈၽႆးၵၼ်မႃး၊ မၢင်ၵေႃႉၵေႃႈ ၶႂ်ႈမႃးႁဵတ်းၵၢၼ်တြႃးၼႆႉၼႃႇ၊ မၼ်းၵေႃႈလႆႈဝႃႈမၼ်းသၢင်ႇထုၵ်ႇၼင်ႇၵဝ်ႇ။ မၢင်ၵေႃႉႁဝ်းလႆႈပၢႆႈဝႃႈ ႁေႃပၢႆႈႁိူၼ်း ပၢႆႈဝၢၼ်ႈပၢႆႈမိူင်းၼႆႉ မၼ်းပဵၼ်သဵတ်ႈၸႃႇတြႃးၼၼ်ႉၼၼ်ႉ ႁၵ်ႉၵေႃႈ ၵေႃႈတေလႆႈၽၢတ်ႇၼႃႇ။ ယႃႇလႆႈဢမ်ႇလႃႇ ႁၵ်ႉပၢၼ်တၢႆၵေႃႈ ဢၼ်ႁိူၼ်းႁဝ်း ဢၼ်ဢုတ်ႉၸႃႇၶူဝ်းၶွင် ဢၼ်ထႃႇဝရၶူဝ်းၶွင်ႁဝ်းၼၼ်ႉၼႆႉ မၼ်းၶၢမ်ႇလႆႈလူး။ ပေႃးဢမ်ႇပၢႆႈၵေႃႈ သမ်ႉၾႆးမႆႈၼင်ႇၵဝ်ႇ၊ မၢၵ်ႇတူၵ်းသႂ်ႇႁူဝ်ၼင်ႇၵဝ်ႇ၊ သမ်ႉတေတၢႆလၢႆလၢႆဢႃႈ။ တေဢမ်ႇတၼ်းလႆႈႁဵတ်းသင်ဢႃႈ၊ ပေႃးဢမ်ႇပၢႆႈၵေႃႈ တၢႆတႄႉဢႃႈ။ ၵွပ်ႈပိူဝ်ႈၼၼ်ၼႆ ၵတ်ႉၵႃႈလႄႈ ႁဝ်းလွတ်ႈတၢႆမႃး ႁဝ်းလႆႈမႃးၸၢင်ႈတိုဝ်းၵမ်တြႃးၼႆႉၵေႃႈ ပဵၼ်ဢၼ်သၢင်ႇထုၵ်ႇတႄႉတႄႉ။ ယွၼ်ႉပိူဝ်ႈၼၼ်လႄႈ ၼႂ်းပွတ်းဢွၵ်ႇၶူင်းႁဝ်းၼႆႉ လွင်ႈတၢင်းသုၵ်ႉသၵ်ႉၵေႃႈ မၼ်းၵေႃႈယင်းပႆႇမႃးထိုင်တိူဝ်ႉ။ ဢမ်ႇထိုင်တႄႉၵေႃႈ ဢမ်ႇဝႃႈၼင်ႇၵဝ်ႇ၊ ၵူၺ်းၵႃႈ မၼ်းပႆႇမႃးထိုင်တိူဝ်ႉ။ ၵွပ်ႈပိူဝ်ႈဢၼ်မၼ်းယင်းပႆႇမႃးထိုင်တိူဝ်ႉၼၼ်ႉၼႆႉ ႁဝ်းလူဝ်ႇႁိမ်ႁဵတ်းဢဝ်ဝႆးဝႆးဝႃႈ။ ပုတ်ႉထၵမ်ႇၽႃႇပဵၼ်ၸဝ်ႈၵေႃႈ ႁေႃးဝႆႉယူႇၼႃႇ။ ပေႃးဝႃႈထိုင်ၶိင်ႇၶႃႈၶၢဝ်းယၢမ်း ဝၢၼ်ႈလႂ်မိူင်းလႂ် ပေႃးမၼ်းဢိုပ်းမႃး ပဵၼ်ယေႃးၵႃႇတၢင်းၸဵပ်း ပဵၼ်ၽေးၾႆး ၽေးၼမ်ႉ ၽေးလူမ်း ၽေးၶုၼ်ၽေးၸဝ်ႈမႃးၼႆၼႆႉ တေႁဵတ်းၵၢၼ်တြႃးၵေႃႈ ဢမ်ႇၸၢင်ႈႁဵတ်းဝႃႈ၊ တေသွၼ်ၵၢၼ်တြႃးၵၼ်ၵေႃႈ ဢမ်ႇၸၢင်ႈသွၼ်ဝႃႈ၊ တေမႃးဢဝ်ၵုသူဝ်ႇ တီႈဝတ်ႉတီႈဝႃးၼႆႉၵေႃႈ ၵၢပ်ႈပၢၼ်မိူဝ်ႈလဵဝ် ပိူၼ်ႈဢဝ်ႁႆႇတီႈၼႂ်းဝတ်ႉတိၵ်းတိၵ်းၼႃႇၼေႃႈ။ ၶႂ်ႈလႆႈၵုသူဝ်ႇ သမ်ႉၵႂႃႇလႆႈတၢႆၼႆၵေႃႈ ၸၢင်ႈမီးလူး။ ၵူၺ်းၵႃႈ မၼ်းၵေႃႈမီးဢၵျွင်းမၼ်းၼင်ႇၵဝ်ႇၵႃႈ၊ မၼ်းမီးလွင်ႈမၼ်းၼင်ႇၵဝ်ႇၵႃႈ၊ မၼ်းၸင်ႇလႆႈပွႆႇ။ ပေႃးဢမ်ႇမီးတႄႉၵေႃႈ မၼ်းပွႆႇၼင်ႇၵဝ်ႇၵႃႈ၊ မၼ်းၵေႃႈဢမ်ႇလႆႈလီႁဵတ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်းဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးတီႈၼႆႈၼႆႉၵေႃႈ ပဵၼ်ဢၼ်သၢင်ႇထုၵ်ႇၵႂႃႇ ၵူႈၸိူဝ်ႉၵူႈလွင်ႈ ၵူႈဢၼ်ၵူႈပိူင် မိူၼ်ၼင်ႇၸဝ်ႈဝႃႈမႃးၼၼ်ႉၼႃႇ။ ဢၼ်ႁဝ်းမီးၸႂ်ၼင်ႈၵေႃႈ ႁဝ်းလူဝ်ႇၼင်ႈတိၵ်းတိၵ်း ယႃႇပေဢႃးၼႃႇ။ လူဝ်ႇၶတ်းၸႂ်ႁဵတ်းၵၢၼ်တြႃးပိူင်လဵဝ်ၵူၺ်း။ လွင်ႈယူႇလွင်ႈသဝ်းလွင်ႈၵိၼ် ႁဝ်းၼႆႉ ပိူၼ်ႈတေမီးၵူၺ်း လွင်ႈလူႇလွင်ႈတၢၼ်း၊ ဢၼ်ပိူၼ်ႈမီးငိုၼ်းၵေႃႈ ပိူၼ်ႈတေလူႇ။ ဢၼ်ႁဝ်းမီးၸႂ်တေႁဵတ်းၵၢၼ်တြႃးၵေႃႈ ႁဝ်းလူဝ်ႇႁဵတ်း။ ဢၼ်ၼႆႉ မၼ်းပဵၼ်ၵၢၼ်ႁဝ်းလူး။ ပိူၼ်ႈၵေႃႈသမ်ႉ ၸူမ်းလူႇၸူမ်းတၢၼ်းၼၼ်ႉၼႃႇ။ မဵဝ်းလူႇမဵဝ်းၼႆႉၼႆႉ ပေႃးလူႇတၢၼ်ႇၸိူဝ်ႉ မၼ်းမေႃလႆႈတၢၼ်ႇတူၼ်ႈလူး။ မဵဝ်းၸိူဝ်ႉၽၼ်းပိူၼ်ႈလီယဝ်ႉၼႆ ပိူၼ်ႈၵေႃႈသမ်ႉလူဝ်ႇလိူၵ်ႈပုၵ်ႇတီႈဢၼ်ၼႃးလီၼင်ႇၵဝ်ႇ။ ပေႃးၵႂႃႇပုၵ်ႇၺႃးတီႈၼႃးဢမ်ႇပေႃးလီၼႆၵေႃႈ မၼ်းဢမ်ႇၶိုၼ်ႈလူး ပိူၼ်ႈၵေႃႈ။ ပေႃးႁဝ်းမေႃလိူၵ်ႈမေႃတူၺ်း တီႈတူၺ်းတၢင်းမၼ်းၼႆၵေႃႈ ဢၼ်ၵိၼ်ၵေႃႈၵိၼ်ပေႃးႁၢၵ်ႈၼၼ်ႉၼႃႇ၊ ဢၼ်ယၢၵ်ႇၵေႃႈယၢၵ်ႇပေႃးတၢႆလူး။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်း ဢမ်ႇမီးဢူၵ်းၸႃႇၶူဝ်းၶွင် ဢမ်ႇမီးငိုၼ်းၶမ်းမိူၼ်ပိူၼ်ႈ ႁဝ်းဢမ်ႇလႆႈလူႇယႂ်ႇတၢၼ်းလူင်မိူၼ်ပိူၼ်ႈၼႆၵေႃႈ ပေႃးႁဝ်းမီးၼမ်ႉၸႂ်လီ ယႃႇပေလူႇလိူဝ်ပူၼ်ႉဝႃႇႁႅင်းႁဝ်းၼၼ်ႉၼႃႇ။ မၢင်ၵေႃႉလူႇလူႇပေႃးၽၢၼ်ၼႆႉ ဢၼ်ၼၼ်ႉလီႁဵတ်းၼင်ႇၵဝ်ႇ၊ လူႇလူႇပေႃးထုၵ်ႇၼီႈလူႇၵေႃႈ ယႃႇပေႁဵတ်းၼင်ႇၵဝ်ႇ။ ၵူၼ်းႁေႃးမၼ်းၵေႃႈ ယၢမ်ႈလူႇမႃး လူႇပေႃးထုၵ်ႇၼီႈၵေႃႈႁဵတ်းမႃး။ ၸိုၵ်းလူႇဢဝ်ၵေႃႈႁဵတ်းဢဝ်ၼႆႉ 6 လိူၼ် ပီၼိုင်ႈၵွႆႈပၼ်ၼႆႉ ၽွၼ်ႇလူႇဢဝ်။ ယႃႇပေႁဵတ်းၸိူင်ႉၼၼ်ၼႃႇ မၼ်းႁႃတၢင်းတုၵ်ႉၶသႂ်ႇတူဝ်ဝႆႉၼင်ႇၵဝ်ႇ။ လူဝ်ႇၶိုၼ်းတူၺ်းတူဝ်တူၺ်းၸႂ်ၸဝ်ႈၵဝ်ႇၼၼ်ႉၼႃႇ။ ဢၼ်ႁႃမႃးၼၼ်ႉ မၼ်းလူဝ်ႇၸႅၵ်ႇပဵၼ်လၢႆပုၼ်ႈလၢႆဢၼ်ၼၼ်ႉၼႃႇ။ ၼိုင်ႈပုၼ်ႈ တႃႇတေလဵင်ႉၼႃႈႁေႃတေႃႇႁိူၼ်း၊ သွင်ပုၼ်ႈမႃး မိူဝ်ႈႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆႉ ႁဝ်းလူဝ်ႇၵဵပ်းဝႆႉ။ သၢမ်မႃးၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇတူၺ်းၼႂ်းႁေႃႁိူၼ်းႁဝ်း တႃႇတေၸႂ်ႉတေသွႆၼႂ်းႁေႃၼႂ်းႁိူၼ်းႁဝ်း။ ၵေႃႈၼႆ သီႇမႃးၼႆႉၼႆႉ ဢၼ်လႂ်ႁဝ်းထုၵ်ႇတေလူႇတေတၢၼ်း ႁဝ်းၵွႆႈလူႇဝႃႈ။ ၽြႃးပဵၼ်ၸဝ်ႈၵေႃႈဢမ်ႇသွၼ်ဝႃႈ ႁႂ်ႈလူႇဢွၼ်တၢင်းၵွႆႈဝူၼ်ႉၵူၼ်းၼႂ်းႁိူၼ်းလႄႈ မၼ်းဢမ်ႇဝႃႈဝႃႈ။ ၽြႃးပဵၼ်ၸဝ်ႈၼႆႉဝႃႈ ၼိုင်ႈ လွင်ႈတၢင်းလူႇ လွင်ႈတၢင်းတၢၼ်းဢၼ်ဝႃႈၼၼ်ႉ ၼိုင်ႈ ႁဝ်းလူဝ်ႇပေႉတူဝ်ႁဝ်းၵွၼ်ႇဝႃႈ ႁၵ်ႉတူဝ်ႁဝ်းဢွၼ်တၢင်းဝႃႈ။ ၸွင်ႇႁဝ်းမီးၵိၼ်မီးဝႃႈႁႃႉ ဢၼ်ႁဝ်းတေလူႇတေတၢၼ်းၼႆႉ။ ပေႃးႁဝ်းမီးၵိၼ်မီးဝႃႈ ပေႃးၸႂ်ႉပေႃးသွႆယူႇ ႁဝ်းၵုမ်ႇလုၵ်ႈၵုမ်ႇလၢၼ်ႁဝ်းယူႇ ႁဝ်းသမ်ႉၵဵပ်းဝႆႉပုၼ်ႈတႃႇဝၢႆးၼႃႈထႃႈပၢႆမႃးၼႆႉ ႁဝ်းဢမ်ႇယူႇလီ ဢမ်ႇၵိၼ်ဢမ်ႇဝၢၼ်မႃးၼၼ်ႉ။ ပေႃးဝႃႈမၼ်းတဵမ်ထူၼ်ႈယဝ်ႉ ၼႂ်းသၢမ်ၶိပ်ႇသီႇၶိပ်ႇၼၼ်ႉၼႃႇ ပေႃးမၼ်းလိူဝ်ၵွႆႈလူႇဝႃႈ ယႃႇပေလူႇထုၵ်ႇၼီႈဝႃႈ။ ပေႃးထုၵ်ႇၼီႈလူႇၼႆႉ မၼ်းၵတ်းယဵၼ်ၼၼ်ႉၼႃႇ။ ဢၼ်ၼၼ်ႉမၼ်းသတ်ႉထႃႇမၼ်းပူၼ်ႉတီႈၵေႃႈ ယၢၼ်ႇမၼ်းမီးၼၼ်ႉၼႃႇ။ ႁဝ်းလူဝ်ႇမေႃတူၺ်းၼႂ်းထူင်ႁဝ်းၼၼ်ႉၼႃႇ မိူဝ်ႈလႂ်မိူဝ်ႈၼၼ်ႉၼၼ်ႉၼႃႇၼေႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႈႁႂ်ႈတဵၵ်းငႅၼ်းဝႃႈ လူႇဢမ်ႇလႆႈၵေႃႈ ၽြႃးပဵၼ်ၸဝ်ႈ ဢမ်ႇတွၼ်ႉလၢတ်ႈ ဢမ်ႇတွၼ်ႉဝႃႈ။ တေႃႈၼင်ႇလူႇၶဝ်ႈၵေႃႈ ယင်းပဵၼ်ၵုသူဝ်ႇလူး။ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း ၵႂႃႇသွတ်ႇဢဝ်ပုင်ႇၼႃးသွင်ၵေႃႉၽူဝ်မေးၼၼ်ႉ ၵွပ်ႈပိူဝ်ႈဝႃႈ မၼ်းၼႆႉပဵၼ်ၵူၼ်းၸိူၵ်ႈလူႇၸိူၵ်ႈတၢၼ်းၼႃႇ။ ဢၼ်လူႇၼႆႉ ဢမ်ႇၶႂ်ႈယိၼ်းဝႃႈ။ ပေႃးပိူၼ်ႈမႃးၼႆႉ ဢမ်ႇပဵၼ်ဝႃႈပဵၼ်ပုင်ႇၼႃး ဢမ်ႇဝႃႈပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ မၼ်းတိုၼ်းလူႇတိၵ်းတိၵ်းဝႃႈ။ ၵူၼ်းယွၼ်းၵူၼ်းၶေႃၵေႃႈလူႇဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေဢဝ်ၺၢၼ်ႇ သပ်ႉပၺ်ႇၺုတၺၢၼ်ႇမၼ်းၼႆႉလႄႈ ၵၢင်ၼႂ်ၸဝ်ႉမႃး ၸင်ႇတေတူၺ်းၵႂႃႇ ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ထုၵ်ႇတီႈၵႂႃႇသွတ်ႇၽႂ်ၼႆ ၸင်ႇတေႁၼ်ပုင်ႇၼႃး ၶဝ်ၽူဝ်မေးဝႃႈ။ ၵွပ်ႈပိူဝ်ႈၶဝ်ယၢမ်ႈလူႇမႃးသေႇသေႇလႄႈ ၽူဝ်မၼ်းၼႆႉ ၸေႇတၼႃႇမၼ်းႁႅင်းလိူဝ်မေးဝႃႈ။ မၢင်ၵေႃႉသမ်ႉ မေးၼႆႉသမ်ႉႁႅင်းလိူဝ်ၽူဝ်ၵေႃႈမီးလူး၊ မၢင်ၵေႃႉသမ်ႉ ၽူဝ်ၼႆႉသမ်ႉႁႅင်းလိူဝ်မေးၵေႃႈမီး။ မၢင်ၵေႃႉၽူဝ်ဢမ်ႇၶီႈထီႇ မၢင်ၵေႃႉသမ်ႉ မေးဢမ်ႇၶီႈထီႇၵေႃႈမီး မၼ်းမိူၼ်ၵၼ်ၼေႃႈ။ ၵူၺ်းၵႃႈ ၼႂ်းၽူဝ်မၼ်းၼႆႉသမ်ႉဢမ်ႇထီႇဝႃႈ၊ မီးၵိုဝ်းၵေႃႈ ၶႂ်ႈလူႇတိၵ်းတိၵ်းဝႃႈ ၼႃႇ။ ၵမ်းၼႆႉၵေႃႈ မၼ်းတိုၵ်ႉၵိၼ်ၶဝ်ႈယူႇ၊ ၵူၺ်းၵႃႈ မၼ်းသမ်ႉဝိၼ်ႇလင်ၵႂႃႇ ၸူးၽၵ်းတူဝႃႈ။ ၵမ်းၼႆႉ ၼၢႆးထဝ်ႈမၼ်းၵေႃႈယူႇၸိူင်ႉၼၼ်၊ ၽြႃးပဵၼ်ၸဝ်ႈႁဝ်းၵေႃႈ ၵႂႃႇၸုၵ်းတီႈႁိမ်းၽတူၼႃႇ။ ပေႃးၵႂႃႇၸုၵ်းႁိမ်းၽတူယဝ်ႉၼႆၵေႃႈ မၼ်းၵေႃႈၵူဝ် ၸဝ်ႈၽူဝ်မၼ်းၼႆႉ ႁၼ်ၼႆႉ ၵႂႃႇႁႄႉဝႆႉဝႃႈ ၽူဝ်ၵေႃႈဢမ်ႇပႆႇႁူႉ တိုၵ်ႉၵိၼ်ၶဝ်ႈယူႇ တိုၵ်ႉၵိၼ်ယူႇ။ မိူဝ်ႈၼၼ်ႉၵေႃႈ မၼ်းၵေႃႈမီးၶဝ်ႈဢၢႆႈမွၵ်ႈဝၢၼ်ႇၼိုင်ႈၼၼ်ႉၵူၺ်းဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ၵိုတ်းယူႇ မၼ်းၵေႃႈႁဵတ်းဢမ်ႇယိၼ်း ႁဵတ်းဢမ်ႇႁၼ်ၼၼ်ႉၼႃႇၼေႃႈ။ တူၺ်းၵႂႃႇတူၺ်းမႃး မိူဝ်ႈလႂ်ၵေႃႈဢမ်ႇၵႂႃႇဝႃႈ။ ၵမ်းၼႆႉ မၼ်းၸင်ႇတေဝႃႈ ပေႃးတေလၢတ်ႈၼႆ သမ်ႉၵူဝ်ၽူဝ်မၼ်းလႆႈယိၼ်းဝႃႈ။ မၼ်းၸင်ႇတေဝႃႈ ဢဝ်မိုဝ်းၼႄဝႃႈ ဢမ်ႇမီးၼႆဝႃႈ။ ဢဝ်မိုဝ်းဝႃႈ မၼ်းဢမ်ႇမီးၼၼ်ႉၼႃႇ၊ ၶဝ်ႈမိူဝ်ႈၼႆႉၼႆႉ ဢမ်ႇမီးဢႃႈ၊ ၸႂ်ႉၵႂႃႇလွၵ်း မိူဝ်ႈၼႆႉ ဢမ်ႇလူဝ်ႇဢႃႈ ၼႆၵႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉ ၶွၼ်းႁူဝ်ဝႃႈၼႃႇ၊ ၶွၼ်းႁူဝ်ဝႃႈ မိူဝ်းဝႃႈ လၢတ်ႈတႄႉ ဢမ်ႇလၢတ်ႈၼင်ႇၵဝ်ႇ။ ၶွၼ်းႁူဝ်ဝႃႈၼႆ။ ၽြႃးပဵၼ်ၸဝ်ႈၼႆႉ ၼႂ်းဝုတ်ႉထုဢၼ်ၼႆႉ ဢမ်ႇပႆႇမီးတီႈလႂ်တိူဝ်ႉ ဢမ်ႇပႆႇလႆႈယိၼ်းတီႈလႂ်တိူဝ်ႉ မီးဝုတ်ႉထုဢၼ်ၼႆႉဝႃႈ တီႈၽြႃးပဵၼ်ၸဝ်ႈၼႆႉ။ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ သမ်ႉသၼ်ႇႁူဝ် ၶွၼ်းႁူဝ်လႄႈ မၼ်းၵေႃႈၶႂ်ႈၶူဝ်ၼႃႇဝႃႈ။ မႄႈၸဝ်ႈႁိူၼ်းၼၼ်ႉ ၽြႃးပဵၼ်ၸဝ်ႈ ဢမ်ႇတွၼ်ႉႁဵတ်းၸိူင်ႉၼႆႁႂ်ႈပွၵ်ႈလူး။ မၼ်းၵေႃႈၶူဝ်ဝႃႈၼၼ်။ ပေႃးမၼ်းၶူဝ်မႃးယဝ်ႉၼႆ ၼႆႉၽူဝ်ၸင်ႇတေႁူႉဝႃႈ ႁဵတ်းသင်ဢႃႈ ၼၢႆးထဝ်ႈၼႆႉ မႃးၶူဝ်ၼႆဝႃႈ၊ ထိုင်ဝိၼ်ႇတူၺ်းၼႆႉ ပဵၼ်ၽြႃးပဵၼ်ၸဝ်ႈဝႃႈ။ ဢလူဝ်း ႁဵတ်းသင်ဢႃႈ ၼၢႆးထဝ်ႈၼႆဝႃႈ၊ ၽြႃးပဵၼ်ၸဝ်ႈၼႆႉ မႃးတႄႇမိူဝ်ႈၸဝ်ႉယဝ်ႉ မိူဝ်ႈၼႆႉ မိူဝ်ႈဝႃႈဢမ်ႇမွၵ်ႇၵဝ်ၼႆဝႃႈ။ ဢလူဝ်း ၶွင်ပီႈႁဝ်းၵေႃႈ ယင်းတိုၵ်ႉၵိၼ်ၶဝ်ႈလူး၊ ႁဝ်းၵေႃႈ ပေႃးဢမ်ႇမီးဢၼ်ၼႃႇ။ လိူင်ႈၶွင်လိူင်ႈၵေႃႈ မၼ်းၶီႈၶၢၼ်ႉတင်ႈထႅင်ႈဝႃႈ။ မၼ်းၵေႃႈၶၢၼ်ႉထႅင်ႈမၼ်းၼၼ်ႉၵႂႃႇ။ ၸေႇတၼႃႇမၼ်းတႄႉၵေႃႈ မၼ်းပႆႇၶိုတ်းၽူဝ်မၼ်းတိူဝ်ႉၼႃႇ။ ဢလူဝ်း ၼႆႉ ၽြႃးပဵၼ်ၸဝ်ႈ မႃးၸုၵ်းတုင်းသွမ်းတႄႇမိူဝ်ႈၸဝ်ႉၼႆႉ မိူဝ်ႈပေႃးဢမ်ႇလၢတ်ႈၵဝ် ၼၢႆးထဝ်ႈၼႆႉ ၼႆဝႃႈ။ ၵမ်းၼႆႉ မၼ်းၵေႃႈသမ်ႉ ၵွပ်ႈပိူဝ်ႈဝႃႈ မၼ်းမီးဢၵျၢင်ႉလူႇဝႆႉ ၶႂ်ႈလူႇၶႂ်ႈယိုၼ်ႈပၼ်ဝႆႉ တႄႇမိူဝ်ႈလႂ်ၼႆႉ ထိုင်တီႈဝႆႈသႃၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ ၼႆဝႃႈ၊ ၶႃႈၶႂ်ႈလူႇဢေႃႈ၊ ၵူၺ်းၵႃႈ မၼ်းပဵၼ်သၢၵ်ႈဢေႃႈ ၽြႃးပဵၼ်ၸဝ်ႈ ၼႆဝႃႈ။ ပဵၼ်သၢၵ်ႈၵေႃႈဢဝ်ဢေႃႈ။ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇယႂ်ႇ ပေႃးတၼ်းၼႆႉၼႃႇ။ သၢၵ်ႈပိူၼ်ႈၵေႃႈၵိၼ်ယူႇဝႃႈၼႆ။ ဢလူဝ်း ပဵၼ်သၢၵ်ႈၼႆႉ မၼ်းလီလီႁႃႉ ၽြႃးပဵၼ်ၸဝ်ႈ ၼႆဝႃႈ။ မႄႈႁဝ်းပဵၼ်သင်ႇၶႃႇရႁၢၼ်းၼႆႉ မိူၼ်ပဵၵ်ႉတႃႇဢေႃႈ ၼႆဝႃႈ။ မိူၼ်ပဵၵ်ႉတႃႇဢေႃႈဝႃႈ။ ပေႃးပိူၼ်ႈပၼ်လႆႈၵိၼ်ဝႃႈ ႁႂ်ႈပဵၼ်ၸိူင်ႉၼၼ်ယူႇယဝ်ႉၼေႃႈ။ မိူၼ်ႁဝ်းၵေႃႈၸိူင်ႉၼၼ်ၼႃႇ ႁဝ်းၵေႃႈယွၼ်းၼႂ်းဝၢၼ်ႈၼႂ်းဝဵင်းဢႃႈ။ ၵူၺ်းၵႃႈ မိူဝ်ႈႁဝ်းယူႇၼႂ်းဝတ်ႉၼႂ်းဝႃးၼႆႉ မၼ်းမီးတၵႃႇ မိူဝ်ႈၵႃႈပၢၼ် ပိုတ်ႇပၢင်တြႃးၼႆႉၵေႃႈ ၼေႃႈ။ ပေႃးဝႃႈမၼ်းမီးပၢင်တြႃးၵေႃႈ ႁဝ်းၵေႃႈလူဝ်ႇလႆႈမႃးယွၼ်းၼႂ်းဝဵင်းၼင်ႇၵဝ်ႇ၊ ႁဝ်းၵေႃႈပဵၼ်ပဵၵ်ႉတႃႇၼင်ႇၵဝ်ႇၼႆ။ ၸဝ်ႈသင်ႇၶႃႇရႁၢၼ်းႁဝ်းၵေႃႈ မေႃယွၼ်းပိူၼ်ႈၵူၺ်းလူး။ ၸွင်ႇဝႃႈႁဝ်းသမ်ႉဢမ်ႇမီးသင်ပၼ်ပိူၼ်ႈၼႃႇ၊ ပေႃးတေဝႃႈတႄႉတႄႉ ပေႃးဢဝ်ထုင်းၸၢမ်ႇမၼ်းတႄႉတႄႉတႄႉ ပိူၼ်ႈလူႇ ဢၼ်တၵႃႇႁဝ်းၶဝ်လူႇၼႆႉ ပေႃးပဵၼ်ၵုသူဝ်ႇယဝ်ႉဢႃႈ။ ႁဝ်းၼႆႉ မၼ်းဢမ်ႇမီးသင် ႁဝ်းတေပၼ်ၸိူင်ႉႁိုဝ်လႃႇ။ တီႈတႄႉ ႁဝ်းပဵၼ်ၵူၼ်းၶေႃၵူၼ်းယွၼ်း ပဵၼ်ပဵၵ်ႉတႃႇဝႃႈၼႆ ၽြႃးပဵၼ်ၸဝ်ႈဝႃႈၼႆ။ တွၼ်ႈၼၼ်ႉ ၽြႃးပဵၼ်ၸဝ်ႈ ယင်းဝႃႈ တူဝ်ၸဝ်ႈၵဝ်ႇပဵၼ်ပဵၵ်ႉတႃႇၵူၺ်းလူး ၼႆဝႃႈ၊ မိူၼ်ပဵၵ်ႉတႃႇမိူဝ်း ၼႆဝႃႈ။ ပေႃးႁဝ်းယွၼ်း ပေႃးပိူၼ်ႈပၼ်ၵေႃႈလႆႈၵိၼ်၊ ပေႃးပိူၼ်ႈပၼ်ၵေႃႈလႆႈပၢႆႈၼၼ်ႉၼႃႇ။ မၢင်ၵေႃႉ မၼ်းၵႂႃႇၺႃးတဵၵ်းထီးၶဝ်ၼႆႉ ႁႂ်ႈမၼ်းလိုပ်ႈထႅင်ႈၵွၼ်ႇလူး။ လိုပ်ႈပႆဢဝ်ပိၵ်ႉၽတူပႅတ်ႈဢႆႈ ၸိူင်ႉၼႆၵေႃႈမီးၼႃႇ။ မိူၼ်ပဵၵ်ႉတႃႇ ပုင်ႇၼႃးၶွင်သၢၵ်ႈၼႆႉၵေႃႈ မၼ်းပဵၼ်ႁၢင်ႈၼေႃႈ၊ ပေႃးဝႃႈ မိူဝ်ႈမီးၸေႇတၼႃႇ ၶႂ်ႈလူႇ ၵိၼ်လႆႈယူႇဢႃႈ ၼႃႇ။ ယဝ်ႉၵေႃႈ ဢဝ်ၶဝ်ႈသၢၵ်ႈမၼ်းၼႆႉ လူႇတႄႉဝႃႈဢေႈ။ ပေႃးဢဝ်ၶဝ်ႈသၢၵ်ႈမၼ်းလူႇယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ၼင်ႇႁိုဝ်ၶဝ်တေမီးၸႂ်ပီႇတိ ႁူမ်ၸူမ်းၸူမ်းၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈၼႆႉ ၵိၼ်ၼႂ်းသွင်ၼႃႈၶဝ် ၵိၼ်တေႃႇၼႃႈၶဝ်ၼၼ်ႉၵမ်းလဵဝ်ဝႃႈ ႁႂ်ႈၶဝ်လႆႈမီးၸေႇတၼႃႇၼၼ်ႉ။ ၶဝ်ႈသၢၵ်ႈၼႆႉ ပိူၼ်ႈယင်းၵိၼ်ၼေႃႈ ၽြႃးပဵၼ်ၸဝ်ႈၼႆႉ။ ဢၼ်ႁဝ်းၼႆႉ ပေႃးမၼ်း ပေႃးၶႂ်ႈထုၵ်ႇၸႂ်ၼႆႉ မၼ်းပေႃးၶႂ်ႈၵိၼ်ဢဝ်ၼႃႇ။ ပေႃးပိူၼ်ႈတိူဝ်ႉ ပိူၼ်ႈတီႉသႂ်ႇၵေႃႈ ႁဝ်းပေႃးဢမ်ႇၶႂ်ႈၵိၼ်ဢဝ်။ ဢၼ်ၼႆႉ ၶဝ်ႈသၢၵ်ႈတႄႉတႄႉ ပုင်ႇၼႃးၼႆႉ မဵဝ်းပိူၼ်ႈဢဝ်မိုဝ်းၵိၼ်ၵၼ်လူးၼေႃႈ။ ပဵၼ်သၢၵ်ႈ မၼ်းတေဢေႇသဵတ်ႇၵၼ်ၵေႃႈ ၵေႃႈဢမ်ႇႁူႉ။ ၽြႃးပဵၼ်ၸဝ်ႈသမ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ပဵၼ်ပဵၵ်ႉတႃႇၼႆဝႃႈ။ ပေႃးၸိူင်ႉၼၼ် ႁဝ်းပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉ ၶႅၼ်းႁၢႆႉလိူဝ်ပဵၵ်ႉတႃႇၵွၼ်ႇၼႃႇ။ ပေႃးၸိူင်ႉၼၼ်တႄႉ ၽြႃးပဵၼ်ၸဝ်ႈဝႃႈ ပဵၼ်ပဵၵ်ႉတႃႇတႄႉ ႁဝ်းတႄႉ ၶႅၼ်းၼႃႇလိူဝ်ပဵၵ်ႉတႃႇၵၼ်ယဝ်ႉ။ မၼ်းၵေႃႈ သမ်ႉပဵၼ်ၸိူင်ႉၼၼ်တႄႉလူး မဵဝ်းယွၼ်းပိူၼ်ႈၼႃႇ။ ဢဝ်သပိတ်ႈၵႂႃႇယွၼ်းပိူၼ်ႈၼႃႇ။ မၢင်တီႈပိူၼ်ႈသႂ်ႇၼႆၵေႃႈ ၵၼ်ႇတေႃးၵေႃႈ ၵႃႈလႆႈၶၢႆႉၵႂႃႇၵၼ်ၼင်ႇၵဝ်ႇ။ ၵႃႈလႆႈၶၢႆႉၵႂႃႇ ပေႃးပိူၼ်ႈပၢင်းဝႆႉၵေႃႈ ၸင်ႇတေလႆႈဢဝ်ဢႃႈ။ ပေႃးဢဝ်ၶဝ်သမ်ႉ တေလႆႈဢဝ်ၵုသူဝ်ႇထႅင်ႈဝႃႈ။ တီႈတႄႉတႄႉ ဢၼ်ႁဝ်းလူႇ ပေႃးပဵၼ်ၵုသူဝ်ႇဢဝ်ၼႃႇ သမ်ႉတေၵႂႃႇလႆႈ တေၵႂႃႇဢဝ်ထႅင်ႈ တေၵႂႃႇယွၼ်းသင်ထႅင်ႈၵုသူဝ်ႇၼႆႉ မၼ်းပေႃးလႆႈတဵမ်တဵမ်ဢဝ်ၼႃႇ။ မုၼ်ၸဝ်ႈၼႆႉ တေပၼ်ၵုသူဝ်ႇ တေပၼ်ငိုၼ်းပၼ်ၶမ်းၵေႃႈ ဢမ်ႇမီးလူး။ သေတီႈပေႃးဢမ်ႇမီးၵေႃႈ ပေႃးလႆႈမႃးယွၼ်းၵိၼ်ၼၼ်ႉၼႃႇ။ တေဢဝ်ငိုၼ်းပၼ်တၵႃႇၵေႃႈ ဢမ်ႇမီးၼင်ႇၵဝ်ႇ။ တေဢဝ်ၵုသူဝ်ႇပၼ်ၵေႃႈ သမ်ႉဢမ်ႇမီးၼင်ႇၵဝ်ႇ။ လိူဝ်သေဝႃႈ တူဝ်ၸဝ်ႈၵဝ်ႇၼႆႉ လူဝ်ႇမႃးႁဵတ်းၵၢၼ်တြႃးယဝ်ႉၵေႃႈ ၶတ်းၸႂ်ၵၢၼ်တြႃး ၶတ်းၸႂ်ပရိယတ်ႉ ၶတ်းၸႂ်ပတိပတ်ႉ။ ဢၼ်ၼႆႉ ပွင်ႇဝႃႈ မၼ်းသုမ်းဝႃႈ။ ပေႃးပဵၼ်ၸဝ်ႈမုၼ်ၸဝ်ႈပရိယတ်ႉၼၼ်ႉ ပေႃးဝႃႈဝေႇလႃးၶဝ်သုင်းသွမ်း ၶဝ်ႈသွမ်းၽၵ်းသွမ်းၼႆႉ ၶဝ်တေလႆႈၶူၼ်ႉၶႆႈဝႃႈ ပတ်ႉၸယသီႇပိူင်သီႇပႃးၼႆႉ။ ၵပ်းၵၢႆႇလူၺ်ႈဢႃႇႁႃႇရတၢင်းၵိၼ်ၼႆႉ ၼႆႉၵိၼ်ပိူဝ်ႈလူဝ်ႇပဵၼ်ယႃၵူၺ်းဝႃႈ ဢမ်ႇၸႂ်ႈဝႃႈၵိၼ်ပိူဝ်ႈလူဝ်ႇ ႁႂ်ႈပီးႁႂ်ႈမၼ်း ႁႂ်ႈယူႇမူၼ်ႈယူႇပျေႃႇ ႁႂ်ႈလႆႈႁၢင်ႈလီႁၢင်ႈလဝ်း ဢမ်ႇၸႂ်ႈဝႃႈ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉၼႆႉၼႆၵေႃႈ ၵပ်းၵၢႆႇလူၺ်ႈၽႃႈသင်ႇၵၢၼ်းၼႆႉၵေႃႈ ၼုင်ႈပုၼ်ႈတႃႇတီႈႁူမ်ႇ ႁပ်ႉတပ်ႉဢၼ်ၸႃႉဢၼ်မူၺ်ႇ ၵူဝ်မၼ်းၵတ်း ၵူဝ်မၼ်းၼၢဝ်လႄႈ ၼုင်ႈၵူၺ်းၼႆဝႃႈ။ တေလႆႈဝူၼ်ႉၸိူင်ႉၼႆ ပေႃးဢမ်ႇဝူၼ်ႉၼႆ ထုၵ်ႇၼီႈတၵႃႇဝႃႈ။ လီၵူဝ်တႄႉၼင်ႇၵဝ်ႇၼႃႇ ပဵၼ်မုၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈမၼ်းပျေႃႇၼႃႇ။ ဢမ်ႇၸႂ်ႈတၵႃႇၶဝ်ႁၼ်ၼႆႉ ပေႃးဝႃႈမၼ်းႁဵတ်းၵၢၼ်လႆႈမႃးၼႆ မၼ်းၸၢင်ႈႁဵတ်းသင်မႃးၵေႃႈ ၵႂႃႇယူႇပဵၼ်မုၼ်ၸဝ်ႈလႄႈ ပျေႃႇၼႆ မၼ်းပျေႃႇၵူၺ်း ပေႃးတၵႃႇၶဝ်မႃးႁၼ်ၼႆႉ။ ပေႃးဝႃႈမုၼ်ၸဝ်ႈတီႈၼႆႈ ႁဵတ်းၵေႃႈႁဵတ်းတြႃးတႄႉတႄႉ ပေႃးတၵႃႇၶဝ်ဢမ်ႇယူႇၼႆၼႆႉ ပေႃးၵၢင်ၶိုၼ်းမႃး 3 ၼႃႇရီႇ ၵၢင်ဝၼ်းၵေႃႈ 3 ၼႃႇရီႇ ပေႃးၼႂ်းဝႃႇၼႆႉ ႁဝ်းၽိုၵ်းၵၼ်ၼႆႉ မၢင်ပွၵ်ႈၵေႃႈ 4 ၼႃႇရီႇပုၼ်ႉၼႃႇ မၼ်းပျေႃႇၼႃႇ။ ၵွပ်ႈပိူဝ်ႈၶႂ်ႈႁၼ်တြႃး ၶႂ်ႈလႆႈတြႃးၼႆႉ ၸင်ႇတေႁတ်းၶဝ်ႈမႃးတီႈၼႆႈ။ ပေႃးဢူၼ်ႈဢူၼ်ႈဢေႇဢေႇ ႁဵတ်းၵေႃႈဢမ်ႇႁဵတ်းတႄႉတႄႉ ၶိုင်ႈၶိုင်ႈၵၢင်ၵၢင်ၼႆႉ ဢမ်ႇယူႇလႆႈ။ ပေႃးႁဵတ်းတႄႉ ၸင်ႇတေယူႇလႆႈ တီႈဝတ်ႉဢၼတ်ႉတၼႆႉ တိုၼ်းပဵၼ်ၸိူင်ႉၼႆမႃးသေႇသေႇဢႃႈ။ တီႈလပ်ႉၵေႃႈယဝ်ႉ တီႈၸႅင်ႈလႅင်းၵေႃႈယဝ်ႉဢႃႈ တိုၼ်းႁဵတ်းၸိူင်ႉၼႆယူႇသေႇသေႇ ဝတ်ႉႁဝ်း ဝႃႈတီႈလႂ်ဢႃႈ ၼႂ်းၵူႈတီႈၵူႈတၢင်း တီႈဢၼ်ႁဝ်းတႄႇတင်ႈမႃး တင်ႈတႄႇတီႈၵၢတ်ႇၵူႇလႄႈသင် တီႈၼႃးယိူင်း ထမ်ႈပွင်ႇၼႃးယိူင်းၼၼ်ႉလႄႈသင် တီႈဝတ်ႉဢၼတ်ႉတႁဝ်းၼႆႉလႄႈသင် တီႈၼႆႈၵေႃႈ ၶႅၼ်းလူဝ်ႇၶဵင်ႈတႄႉတႄႉ ၵွပ်ႈပိူဝ်ႈဝႃႈ မၼ်းယူႇၸမ်ဝၢၼ်ႈၸမ်ဝဵင်းၼႃႇ။ ၵိုင်ႇတၢၼ်ႇၼၼ်ႉ ပိူၼ်ႈမႃးလူႇတႄႉတႄႉၼၼ်ႉ။ ပေႃးပဵၼ်ၸဝ်ႈမုၼ်ၸဝ်ႈပရိယတ်ႉၼႆႉ ၸၢင်ႈတိုဝ်းၵမ်တြႃးၼႆႉ တေလႆႈဝူၼ်ႉၶူၼ်ႉၶႆႈဝႃႈ မိူဝ်ႈၼင်ႈမိူဝ်ႈပႆၸိူဝ်းၼႆႉ မိူဝ်ႈႁဝ်းၵိၼ်ၸိူဝ်းၼႆႉၼႆႉ တေလႆႈဝူၼ်ႉဝႃႈ ပေႃးဢမ်ႇဝူၼ်ႉၼႆ ထုၵ်ႇၼီႈတၵႃႇဝႃႈ။ ပွင်ႇဝႃႈၸိူင်ႉႁိုဝ်လႃႇ။ ဢေႃႈ ဝႆႈသႃထိုင်ၸဝ်ႈၶႃႈ။ မိူဝ်ႈလဵဝ်တႄႉ ပေႃးတေၵႂႃႇၼႃႈလၢႆး ၵႂႃႇပႄႇသီႇၽုမ်ႇမိၼႆႉ ၶႃႈပေႉၶဝ်ဢမ်ႇတၼ်းမိူဝ်းၶႃႈ ၶႅၼ်းတေႃႈ ၸဝ်ႈႁဝ်းၵိၼ်ၸၢင်ႈမိူဝ်းၶႃႈၼႃႈၼႆ ၶႂ်ႈဝႃႈၸိူင်ႉၼၼ်ဝႃႈၼၼ်။ ပေႃးလူဢဝ်ၵေႃႈ ပေႃးဢမ်ႇမီးသိၼ် မီးထမ်းယဝ်ႉၵေႃႈ ဢမ်ႇပိၸႃႇရၼႃႇ ဢမ်ႇၶူၼ်ႉၶႆႈၼႂ်းပတ်ႉၸယသီႇပိူင်သီႇပႃးၼႆႉ ထုၵ်ႇၼီႈတၵႃႇဝႃႈၼႆ။ မၼ်းၸႂ်ႈဝႃႈ မၼ်းၸမ်မေႃႈၶၢင်ၼႃႇဝႃႈ ပုၼ်ႈၸဝ်ႈၼႆႉ။ ၵွပ်ႈပိူဝ်ႈသင်ၼႃႇ ၵၢၼ်သင်ၵေႃႈဢမ်ႇႁဵတ်းလူး။ ဢမ်ႇမီးလွင်ႈတၢင်းၵႃႉတၢင်းၶၢႆ ဢမ်ႇမီးလုၵ်ႈမီးလၢင်းလူး ဢမ်ႇမီးလုၵ်ႈမီးမေးလူး။ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈယဝ်ႉလူး။ ၵၢၼ်ၸဝ်ႈၵဝ်ႇၼႆႉ ပရိယတ်ႉၵေႃႈဢမ်ႇသွၼ်ၵေႃႈ ပွင်ႇဝႃႈထုၵ်ႇၼီႈလုမ်းလုမ်းၵူၺ်း။ ၵိၼ်ၸၢင်ႈၵႂႃႇၼႃႈလၢႆးၵူၺ်းဢၼ်ၼၼ်ႉ။ မၼ်းလီၵူဝ်ၼႃႇ ၸမ်မေႃႈၶၢင်ၼႃႇဝႃႈၼႃႇ ပဵၼ်မုၼ်ၸဝ်ႈၼႆႉ မၼ်းဢမ်ႇၸႂ်ႈပျေႃႇ။ ပေႃးပဵၼ်မုၼ်ၸဝ်ႈမႃးသမ်ႉ လူဝ်ႇဢဝ်လုၵ်ႈဢဝ်မေးတႄႉ တႃႇဢမ်ႇပဵၼ်ၵေႃႈယဝ်ႉဢႃႈ။ ပေႃးတေဢဝ်လုၵ်ႈဢဝ်မေးၵေႃႈ လူဝ်ႇထၢၵ်ႈၼၼ်ႉၼႃႇ။ ပေႃးၶႂ်ႈလႆႈလုၵ်ႈလႆႈမေးၵေႃႈ ပေႃးတေၶဝ်ႈမႃးၼႂ်းသႃႇသၼႃႇ သမ်ႉမႃးမီးၸူႉ မီးလုၵ်ႈမီးမေးၼႆႉ မၼ်းဢမ်ႇၸႂ်ႈပဵၼ်လုၵ်ႈၽြႃးဝႃႈ။ မၼ်းမႃးႁႃတၢင်းၽိတ်းႁႃပႅတ်ႈ ႁႃၽိတ်းယဝ်ႉၵေႃႈ ၽိတ်းထႅင်ႈၵူၺ်းဝႃႈ ၵွပ်ႈပိူဝ်ႈယွၼ်းၵိၼ်ပိူၼ်ႈၵူၺ်းၼႃႇ။ ပေႃးပိူၼ်ႈပၼ်ၵေႃႈ သမ်ႉဢမ်ႇလႆႈၼင်ႇၵဝ်ႇလူး။ မၼ်းဢမ်ႇၸႂ်ႈၶွင်ငၢႆႈငၢႆႈဢႃႈ။ ၵၢၼ်ႁဝ်းဝူၼ်ႇမႃးၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ပေႃးဢမ်ႇမေႃယူႇမေႃသဝ်းၼႆႉ တူၵ်းၼႃႇရၢႆးယွၼ်ႉမၼ်းၼႃႇ ၼေႃႈ။ ၼႂ်းမေႃႈၼႃႇရၢႆးၼႆႉ ဢၼ်ၼမ်လိူဝ်ပိူၼ်ႈၼႆႉ ဝုၼ်ၸဝ်ႈဢႃႈ။ ၸဝ်ႈသၢင်ႇၸဝ်ႈၸၢင်းၼႆႉ ၼမ်ၼႃႇဢႃႈ မိူင်းၼႃႇရၢႆးၼႆႉ လီၵူဝ်ၼၼ်ႉ။ ၵူၺ်းၵႃႈ ပေႃးပဵၼ်မုၼ်ၸဝ်ႈပတိပတ်ႉၼၼ်ႉၼႆၼႆႉ ဢမ်ႇလူဝ်ႇပိၸႃႇရၼႃႇၵေႃႈလႆႈဝႃႈ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼႆႉ တေလႆႈႁဵတ်းၵၢၼ်တြႃးဝႃႈ။ ၵၢၼ်ၼႆႉ မၼ်းမီးယူႇၼိုင်ႈ ၶၼ်ႇထထုရလႄႈ ဝိပသ်သၼႃႇထုရဝႃႈ။ ၶၼ်ႇထထုရၼႆႉ တေလႆႈႁဵၼ်းဢဝ်ပရိယတ်ႉတိ ၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈဝႃႈ။ ၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၵပ်းၵၢႆႇလူၺ်ႈဢၽိထမ်ႇမႃႇ 42000 သုတ်ႉတၼ်ႇတႃႇ 21000 ဝိၼယ 21000 ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84000 ဝႃႈ။ ဢၼ်ၼႆႉ တေလႆႈႁဵၼ်းႁူႉဢဝ်ဝႃႈ။ ပေႃးၽၢႆႇမၢၼ်ႈၵေႃႈ ဢငႄႇ ဢလၢတ်ႈ ဢၸီးၼၼ်ႉၼႃႇ ၼႆႉတေလႆႈယဝ်ႉဝႃႈ။ ပေႃးပဵၼ်တၢင်းႁဝ်းၵေႃႈ ၼၵ်ႉထမ်းၸၼ်ႉတီး ထူဝ်း ဢဵၵ်ႇၼၼ်ႉၼႃႇ ယဝ်ႉၵေႃႈ ပယုၵ်ႇ 1 ပယုၵ်ႇ 2 ပယုၵ်ႇ 3 တေႃႇထိုင်ပယုၵ်ႇ 9 ၼၼ်ႉၼႃႇ။ ဢၼ်ၼႆႉဝႃႈ ပေႃးဢမ်ႇၶႂ်ႈပတိပတ်ႉၼႆ လူဝ်ႇလႆႈႁဵၼ်းဝႃႈ။ ပေႃးဝႃႈ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်းၼၼ်ႉၼႃႇ ဢၼ်ၼၼ်ႉတႄႉ ဢမ်ႇလႆႈဝႃႈ။ ၵိၼ်ၵိၼ်ၼွၼ်းၼွၼ်း ပေႃးဢမ်ႇပေႃး ႁႂ်ႈယွၼ်းတၵႃႇဝႃႈ။ ပေႃးတၵႃႇဢမ်ႇပၼ် တၵႃႇသမ်ႉဝႃႈ တၵႃႇၵႅၵ်ႉဝႃႈ၊ တူဝ်ၸဝ်ႈၵဝ်ႇၵႅၵ်ႉဢမ်ႇႁၼ် တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းဝႃႈ။ မၼ်းတေမိူၼ်ႁိုဝ် မၼ်းတေမိူၼ်ၵူၼ်းထဝ်ႈ မိူၼ်ၵူႈပွၵ်ႈပွၵ်ႈဝႃႈ။ မၼ်းၵေႃႈယုမ်ႇယမ်ၸဝ်ႈသြႃႇၼၼ်ႉၼႆလႄႈ ပေႃးဝၼ်းသိၼ် ဝၼ်းသိၼ်မႃးၼႆ ႁႅမ်ၵႆႇၵႂႃႇ သၢၵ်ႈၼိုင်ႈတူဝ် ၼိုင်ႈတူဝ်ဝႃႈ။ ၵူၼ်းထဝ်ႈၼၼ်ႉ မၼ်းၵေႃႈယုမ်ႇယမ်ၸဝ်ႈသြႃႇၼင်ႈၸွင်းၼၼ်ႉၼႃႇၼေႃႈ။ ပေႃးၵႂႃႇလဵင်ႉၼႆၵေႃႈ မၼ်းၵေႃႈ သႃႇထု ႁႂ်ႈလႆႈၶႃႈလႆႈပူၼ်ႉတုၵ်ႉၶ ထိုင်သုၶၼႆဝႃႈ။ ၵမ်းၼႆႉ ပေႃးထိုင်ဝၼ်းၼိုင်ႈမႃးၼႆႉ ပေႃးၵႂႃႇလဵင်ႉ ႁဝ်းၵႂႃႇလဵင်ႉပၢႆၶမ်ႈၵေႃႈ ႁဝ်းဝႃႈ မၼ်းဢမ်ႇၸႂ်ႈၵၢင်ဝၼ်းၵႂႃႇ။ မၼ်းၵႂႃႇလဵင်ႉ မၼ်းၽိတ်းတီႈၽိတ်းတၢင်းမၼ်းၼၼ်ႉၼႃႇၼေႃႈ။ မဵဝ်းၶမ်ႈပိူၼ်ႈၵိၼ်ၼေႃႈ ပေႃးဝၢႆးဝၼ်းယဝ်ႉၼႆႉ ပေႃးဢဝ်သိၼ်မႄႈသိၼ်ႁဝ်းၵေႃႈ ပိူၼ်ႈယင်းဢမ်ႇၵိၼ်လႆႈလူး ပေႃးသိၼ်မႄႈသိၼ်ၼႆႉ ဝိၵႃႇရၽူဝ်ႇၸၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆလူး။ လွင်ႈဢၼ်ၵဵဝ်ႇဢၼ်သင်ၸိူဝ်းၼႆႉ လွင်ႈဢၼ်ၵိၼ်ႁႂ်ႈမၼ်းဢိမ်ႇ ပဵၼ်ၶဝ်ႈပဵၼ်သင်ၸိူဝ်းၼႆႉ ၵိၼ်လႆႈၼႆၼႃႇ၊ ပေႃးၵိၼ်ၼႆႉၽိတ်းၼႆၼႃႇ။ ႁဝ်းသမ်ႉၵႂႃႇႁႅၼ်းလဵင်ႉႁႂ်ႈပၢႆးလႃႈၼႆၵေႃႈ မၼ်းတေပဵၼ်ၸိူင်ႉၼၼ်ၵႃႈ။ ၵူၼ်းထဝ်ႈၼၼ်ႉၵေႃႈ မၼ်းၵေႃႈၵႂႃႇလဵင်ႉမုၼ်ၸဝ်ႈ မုၼ်ၸဝ်ႈၵေႃႈ ၸူမ်းၵိၼ်ၸူမ်းပျေႃႇၼႃႇ။ ၵမ်းၼႆႉ ထိုင်တီႈၶဝ်တၢႆၵႂႃႇယဝ်ႉၼႆ ၵႂႃႇတူၵ်းၼႃးလၢႆးဝႃႈ။ ၵူၼ်းထဝ်ႈၼႆႉ ၵႂႃႇတူၵ်းၼႃးလၢႆးဝႃႈ။ ၽီၼႃးလၢႆးၵေႃႈ သမ်ႉထၢမ်မၼ်းဝႃႈ ၽီမရၼၼၼ်ႉဝႃႈ မိူဝ်ႈမႂ်းယူႇတီႈမိူင်းၵူၼ်းၼႆႉ မႂ်းဢမ်ႇယၢမ်ႈႁဵတ်းဢႃႈ ၵုသူဝ်ႇၼႆႉ ၼႆဝႃႈ။ ဢလူဝ်း ႁဵတ်းသင်လႄႈ ၶႃႈဢမ်ႇယၢမ်ႈႁဵတ်း ၼႆဝႃႈ။ ဝၼ်းသိၼ်ၼိုင်ႈပွၵ်ႈၼႆႉ ၶႃႈႁႅမ်ၵႆႇၼိုင်ႈတူဝ် ၶႃႈၵႂႃႇလူႇပၼ်မုၼ်ၸဝ်ႈၼႆႉ ၶႃႈယုမ်ႇယမ်မၼ်းၸဝ်ႈၼႆႉ ဢၢၼ်ႇပေႃးဢမ်ႇလႆႈဢဝ်ဝႃႈ။ လၢႆပီမႃးၼႆႉ ၵူႈသိၼ် ၵူႈသိၼ်ၼႆႉ ၵႆႇၶႃႈလဵင်ႉဝႆႉၼႆႉ ၶႃႈၵႂႃႇႁႅမ်ႁႄႉလႄႈ ဢဝ်ၵၢပ်ႈသွမ်းမၼ်း ၵူႈသိၼ် ၵူႈသိၼ်ဢေႃႈ ၼႆဝႃႈ။ ဢမ်ႇၸႂ်ႈဝႃႈ လိူၼ်မူၼ်းၵူၺ်း ၼႆဝႃႈ။ 8 ၶမ်ႈ 15 ၶမ်ႈၵေႃႈ ၵႂႃႇတိၵ်းတိၵ်းဢေႃႈ ၼႆဝႃႈ။ ပေႃးၼၼ် ႁွင်ႉတူၺ်းလူး ၼႆဝႃႈ၊ ဢၼ်မႂ်းလႆႈလူႇပၼ်မၼ်းၼၼ်ႉ ၼႆဝႃႈ။ မၼ်းၵေႃႈ ၸင်ႇလႆႈႁွင်ႉမုၼ်ၸဝ်ႈၼၼ်ႉဝႃႈၼႃႇ။ မုၼ်ၸဝ်ႈၼၼ်ႉၵေႃႈ ႁိူဝ်သႂ်ႇမၼ်းၼႃႇၵႃႈ။ ပေႃးႁိူဝ်သႂ်ႇမၼ်းယဝ်ႉၼႆ ၵွပ်ႈပိူဝ်ႈဝႃႈ မၼ်းၵႂႃႇတၢင်းလႂ်ၵေႃႈ မၼ်းပဵၼ်ၽီၵႆႇၼႆႉ တိုၵ်ႉၶႃမၼ်းတိၵ်းတိၵ်းဝႃႈ။ ယွၼ်ႉပိူဝ်ႈမၼ်းၼႆႉ ၵႆႇၼႆႉတၢႆၼၼ်ႉၼႃႇ။ မၼ်းပဵၼ်ဢၵုသူဝ်ႇ တီႈမၼ်းႁဵတ်းၼၼ်ႉၼႃႇ။ ၵေႃႈၼႆ မုၼ်ၸဝ်ႈတူဝ်ၼၼ်ႉ ၶဝ်သမ်ႉပွင်ႉႁင်းမၼ်းဝႃႈ ဢလူဝ်း တၵႃႇၼႆႉ ယွၼ်ႉပိူဝ်ႈတၵႃႇၼႆႉ ႁႂ်ႈႁႅမ်ၵႆႇမႃးၸူးၵဝ်ၼႆႉ ၵဝ်ပေႃးလႆႈတူၵ်းၼႃးလၢႆးၼႆဝႃႈ။ ပေႃးၼၼ်ၼႆ ၸွႆႈၶႃႈလႆႈႁႃႉ ၼႆဝႃႈ။ မႃးၸွႆႈလႆႈၸိူင်ႉႁိုဝ်ၼႆ ၵဝ်ယင်းတူၵ်းတႅမ်ႇၼိူဝ်မႂ်းၵွၼ်ႇၼေႃႈ ၼႆဝႃႈ။ မႂ်းယင်းတူၵ်းသုင်ၼိူဝ်ၵဝ်ၼၼ်ႉ ၼႆဝႃႈ။ ယွၼ်ႉပိူဝ်ႈမႂ်းမႃးလူႇတၢၼ်းၵဝ်ၼႆ ၵဝ်ပေႃးလႆႈတူၵ်းၼႃးလၢႆးဝႃႈ။ ၵွပ်ႈပိူဝ်ႈသင်ၼႆ သမ်ႉၵႂႃႇလူႇၺႃးမႅၼ်ႈၸိူင်ႉႁိုဝ်ၼႆ ၵႂႃႇလူႇၺႃးမႅၼ်ႈ မုၼ်ၸဝ်ႈဢမ်ႇမီးသိၼ်ၼၼ်ႉၼႃႇ။ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်း ယူႇဝတ်ႉယူႇဝႃးၼႆႉၵေႃႈ ၵိၼ်ၵိၼ်ၼွၼ်းၼွၼ်း ဢမ်ႇပေႃးၵေႃႈ ၽြႃးၵေႃႈဢမ်ႇဝႆႈ သမႃႇထိၵေႃႈဢမ်ႇႁဵတ်းၵေႃႈ ႁဝ်းဝႃႈ မၼ်းဢမ်ႇမီးသင်ဢိတ်းၼၼ်ႉၼႃႇ။ မၼ်းၵေႃႈမီးၼမ်ၼႃႇလူး မိူဝ်ႈလဵဝ်။ ဝတ်ႉဝႃးၽႃသိူဝ်ႇတႄႉ ယႂ်ႇႁၢင်ႈလီႁၢင်ႈငၢမ်း ၵူၺ်းၵႃႈ မုၼ်ၸဝ်ႈပႂ်ႉမၼ်းဢမ်ႇမီးဢႃႈ မိူဝ်ႈလဵဝ်ၼႆႉ မၼ်းၵေႇၼႃႇဢဝ်ဝႃႈ။ ပေႃးထိုင်ဝၼ်းသိၼ်ဝၼ်းထမ်းမႃး လိူၼ်လပ်းလိူၼ်မူၼ်းမႃးၼႆႉ သမ်ႉၵဵပ်းငိုၼ်းၵၼ်ၼႆလႄႈ လႆႈပၼ်ငိုၼ်းလိူၼ်ဝႃႈ မိူဝ်ႈလဵဝ်ၼႆႉ မုၼ်ၸဝ်ႈၵေႃႈလႆႈငိုၼ်းလိူၼ်ၼႃႇ။ ပေႃးဢမ်ႇလႆႈၵေႃႈ သမ်ႉဢမ်ႇမီးဝႃႈ မုၼ်ၸဝ်ႈၼႆႉၵေႃႈ ႁႃယၢပ်ႇၼႃႇဝႃႈ မိူဝ်ႈလဵဝ်ၼႆႉ။ ႁႃသႅင်ၼႆႉ ၼမ်ႉပၢင်ႇလၢႆႇၼႆႉ ယင်းငၢႆႈဝႃႈ။ ႁႃမုၼ်ၸဝ်ႈၼႆႉ မၼ်းႁႃယၢပ်ႇၼႃႇဝႃႈ။ ပေႃးတၵႃႇၵႂႃႇတၵ်ႉဢိတ်းၼိုင်ႈၵေႃႈ ပေႃးပဵၼ်ၼၼ် မိူဝ်ႈၵႄႇၵေႃႈ မိူဝ်းမႃးပဵၼ်ၸဝ်ႈၼင်ႈၸွင်းၼႆလႄႈၼႆႉ ၽႂ်ဢမ်ႇႁတ်းတၵ်ႉၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈသင် ဝႆႉမိူဝ်ႈၶၢဝ်းယၢမ်း ပေႃးႁဝ်းတၢႆမႃးၼႆႉ ပေႃးဢမ်ႇမီးမုၼ်ၸဝ်ႈ မၼ်းဢမ်ႇလႆႈၼႆၼၼ်ႉၼႃႇ။ ပေႃးႁဝ်းလူႇႁဝ်းတၢၼ်းမႃးၼႆႉ ပေႃးဢမ်ႇမီးမုၼ်ၸဝ်ႈ ဢမ်ႇလႆႈၼႆၼၼ်ႉၼႃႇ။ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉၸိူင်ႉၼၼ်ဝႃႈ။ ပေႃးၶဵင်ႇတႄႉၵေႃႈ သမ်ႉမၼ်းဢမ်ႇမီးတႄႉၼင်ႇၵဝ်ႇၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ဢၼ်ယႃႉဢၼ်ၵဝ်းမၼ်းၼမ်ၼႃႇလူး။ မၼ်းသမ်ႉပဵၼ်ၸိူင်ႉၼၼ်ၵႂႃႇၵႃႈ ႁဝ်းဝႃႈ မၼ်းၶႂ်ႈပဵၼ်ၵၼ်ၵႂႃႇ တင်းဝၢၼ်ႈတင်းမိူင်းဢႃႈ မိူၼ်တင်းမိူင်းၶႄႇ မိူင်းတင်းသိပ်းသွင်ပၼ်းၼႃးၵေႃႈ ၶႅၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ ႁဝ်းၵေႃႈဢမ်ႇဝႃႈၼမ်ဢဝ်ဢႃႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း ပေႃးဢမ်ႇမေႃႁဵတ်း ပေႃးဢမ်ႇမေႃၸၢင်ႈ မေႃတိုဝ်းမေႃၵမ် ယူႇဝဝ်ၵိၼ်ဝဝ် ယူႇပဝ်ႇၵိၼ်ပဝ်ႇ ၵိၼ်ၵိၼ်ၼွၼ်းၼွၼ်းယူႇတိၵ်းတိၵ်း။ ပေႃးဢမ်ႇပေႃးဢၼ်လႂ်မႃး သမ်ႉၵႂႃႇယွၼ်းတၵႃႇ ဢဝ်ဢၼ်ၼႆႉမႃးလႄႈ သိုဝ်ႉဢၼ်ၼႆႉမႃးလႄႈ ပေႃးတၵႃႇဢမ်ႇပၼ် သမ်ႉဝႃႈတၵႃႇၼႆႉ ၵႅၵ်ႉဝႃႈၵႅၵ်ႉ ယွၼ်းဢၼ်လႂ် ၶေႃဢၼ်လႂ်ၵေႃႈဢမ်ႇလႆႈ။ ၵမ်းၼႆႉ တူဝ်ၸဝ်ႈၵဝ်ႇၵႅၵ်ႉၼႆႉ သမ်ႉဢမ်ႇႁၼ်ၼၼ်ႉၼႃႇ၊ တႃတၼ်သမ်ႉၸုင်တႃမွတ်ႇၼၼ်ႉၼႃႇ၊ ၵွတ်ႇၵေႃးၵၼ်တူၵ်းလုၵ်းၼၼ်ႉၼႃႇ။ ပေႃးထိုင်ဝၼ်းသိၼ်ဝၼ်းထမ်းမႃး သမ်ႉပၼ်ၼိပ်ႉပၢၼ်ႇၵၼ်ၼၼ်ႉၼႃႇ၊ ၵေႃႉၵေႃႈသမ်ႉယွၼ်းဢဝ် ၵေႃႉၵေႃႈသမ်ႉပၼ်ၼၼ်ႉၼႃႇ၊ မၼ်းယၢၵ်ႈၵၼ်ၼႆပွၵ်ႈဢႃႈ။ ၵူၼ်းဢၼ်ပၼ်ၵေႃႈ သမ်ႉဢမ်ႇယၢမ်ႈႁဵတ်းလူး၊ ၵူၼ်းဢၼ်ယွၼ်းၼႆႉ မၼ်းတေ မၼ်းၶႅၼ်းဢမ်ႇယၢမ်ႈႁဵတ်းလူး၊ မၼ်းတေယွၼ်းလႆႈၸိူင်ႉႁိုဝ်၊ မၼ်းၵေႃႈသမ်ႉၵႂႃႇယဝ်ႉတီႈၼၼ်ႈတိၵ်းတိၵ်းဝႃႈ။ ဢၼ်ၼႆႉမၼ်းငၢႆႈငၢႆႈၼႆဝႃႈ တေလႆႈမႃး ၶဝ်ႈၼႂ်း ပဵၼ်သင်ႇၶႃႇရႁၢၼ်းၼႆႉ မၼ်းပဵၼ်တုလၽ ပၼ်ႇၸတုလၽၼိုင်ႈၼင်ႇၵဝ်ႇ။ တေၶဝ်ႈမႃးၼႂ်းသႃႇသၼႃႇ တႅပ်းတတ်းသိၼ်ၸႂ် ၸုၼ်ႉ လွင်ႈႁဵတ်းလွင်ႈသၢင်ႈ ၸုၼ်ႉလွင်ႈၽူဝ်လွင်ႈမေး ၸုၼ်ႉလွင်ႈဢၼ်ၵၢၼ်လေႃးၵလႄႈ ၶဝ်ႈမႃးၼႂ်းသႃႇသၼႃႇၼႆႉ ဢၼ်ၼႆႉၵေႃႈ ႁဝ်းလႆႈထူပ်းလႆႈၺႃးတီႈလႂ်ၵေႃႈ လီလူႇလီတၢၼ်း လီပၼ်ဢဵၼ်ပၼ်ႁႅင်းတႄႉတႄႉ။ ပေႃးႁဝ်းဢမ်ႇပၼ်ဢဵၼ်ပၼ်ႁႅင်းတႄႉတႄႉၼႆႉ ဢၼ်မၢင်ၵေႃႉ မၼ်းတိုၵ်ႉၸၢင်ႈတိုၵ်ႉၵမ်ပတိပတ်ႉတႄႉတႄႉ ပေႃးမၼ်းဢမ်ႇမီးၽႂ်တူၺ်းထိုင်မၼ်းၼႆၵေႃႈ ႁဵတ်းၵေႃႈႁဵတ်းမႃး မၼ်းတေထၢၵ်ႈဢႃႈ မၼ်းတေထၢၵ်ႈပႅတ်ႈဢႃႈ။ ပေႃးဢမ်ႇထၢၵ်ႈၵေႃႈ တေၸဵဝ်းတၢႆဝႃႈ။ မုၼ်ၸဝ်ႈၼႆႉၵေႃႈ ဝတ်ႉတႄႉ တူဝ်တႄႉမီးတီႈၵျွင်းၼႃႇ တွင်ႉမၼ်းမီးတီႈဝၢၼ်ႈၼေႃႈ။ ပေႃးဢမ်ႇၵႂႃႇလူႇၵႂႃႇ ၼၼ်ႉဢဝ်ၵေႃႈ ပိူၼ်ႈ ပေႃးတၵႃႇၶဝ်ဢမ်ႇလူႇမႃးၵေႃႈ သမ်ႉဢိုပ်းၼင်ႇၵဝ်ႇ။ ပိူၼ်ႈၵႂႃႇလူႇၵေႃႈ လူႇၼမ်ယူႇၼင်ႇၵဝ်ႇၼေႃႈ။ ပေႃးဝႃႈ ပေႃးႁဝ်းလူင်းၵႂႃႇတုင်းသွမ်းတႄႉၵေႃႈ ပိူၼ်ႈၵေႃႈလူႇၵၼ်မႃးၼမ် ပေႃးလူၼ်ႉပေႃးလိူဝ်။ ဢၼ်ၼႆႉ လႃႈလီႈၵိၼ် လႃႈလီႈယူႇၵေႃႈ ဢမ်ႇလႆႈဝႃႈ ပေႃးႁဝ်းဢမ်ႇၵျၢင်ႉတိုဝ်းၵမ်တြႃးၼႆႉ။ ပေႃးၵျၢင်ႉတိုဝ်းၵမ်တြႃး ၵတိသဵတ်ႈၸႃႇႁဝ်း မၼ်းလူႉၼႆ 2 ၸူဝ်ႈမူင်းၵေႃႈ ႁိုင်လႆႈမၢၼ်ႇမၢၼ်ႇ။ ဝၢႆးသေၼၼ်ႉမႃးၼႆႉ ႁဝ်းလူဝ်ႇလႆႈၽႄႇမဵတ်ႉတႃႇၼၼ်ႉၼႃႇ။ ဢၼ်ႁဝ်းလႆႈၵႂႃႇလူႇၶဝ်ႈသွမ်းၽၵ်းသွမ်း ပေႃႈမႄႈႁဝ်းလႄႈသင် တၵႃႇသတ်ႉထႃးႁဝ်းလႄႈသင် ဢၼ်ပိူၼ်ႈလႆႈလူႇၶဝ်ႈသွမ်းၽၵ်းသွမ်း မၢင်ၵေႃႉၵေႃႈ လူႇၶဝ်ႈၼိုင်ႈၵၢပ်ႇ ၶဝ်ႈၼိုင်ႈထူင် ၽၵ်းၼိုင်ႈၸွၵ်း ၸိူဝ်းၼႆႉၵေႃႈ ဢၼ်ၼၼ်ႉၼႃႇ ႁဝ်းလႆႈၽႄႇမဵတ်ႉတႃႇပၼ်ၶဝ်ဝႃႈ ၶိုဝ်းၶဝ်လႆႈ မိူၼ်ၼင်ႇဢၼ်ၶဝ်သူးတွင်းမုင်ႈမွင်း ၶႂ်ႈဢုတိသႃႇပၼ်ၽႂ်ၵေႃႈ မၼ်းၸင်ႇတေၸဵဝ်းထိုင်ဝႃႈၼၼ်။ ပေႃးပဵၼ်မုၼ်ၸဝ်ႈပတိပတ်ႉၼၼ်ႉ ပေႃးလူဝ်ႇလႆႈဝူၼ်ႉယၢင်ႇၼမ်ဝႃႈ လူဝ်ႇလႆႈဝူၼ်ႉတူဝ်ဝူၼ်ႉၸႂ်ၵေႃႈ ၵိၼ်ထုၵ်ႇယူႇဝႃႈ ဢမ်ႇၸႂ်ႈဝႃႈသုမ်းလၢႆဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ မၼ်းလီၵူဝ်ၼင်ႇၵဝ်ႇ။ ပေႃးယူႇမေႃယူႇၵေႃႈ ပဵၼ်မုၼ်ၸဝ်ႈၼႆႉၵေႃႈ မၼ်းၸမ်မေႃၶၢင်ၼႃႇလူး။ ပေႃးႁဵတ်းၽိတ်းၵေႃႈ ပလၢတ်ႈတူၵ်းၵမ်းလဵဝ်ၼႃႇ၊ ပေႃးတူၵ်းပရႃႇၸိင်ႇဢၼ်ၼႆႉ ပလၢတ်ႈတူၵ်းၵမ်းလဵဝ် မၼ်းမီးယႃၵႄႈမၼ်းၼၼ်ႉၼႃႇ လီၵူဝ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ တႃႇတေႁဵတ်းႁႂ်ႈႁဝ်းပေႃးပူၼ်ႉလွင်ႈတၢင်းတုၵ်ႉၶ ယႃႇၽိုတ်ႇၶၢၼ်ၸႂ်လႆႈ လွင်ႈတၢင်းၵိူတ်ႇၵိူတ်ႇတၢႆတၢႆၼၼ်ႉ လိူဝ်သေႁဝ်းလူဝ်ႇႁဵတ်းၵၢၼ်ဝိပသ်သၼႃႇၼႆႉ တႃႇတေပူၼ်ႉမၼ်းလႆႈတႄႉတႄႉ။ လိူဝ်သေၵၢၼ်ဝိပသ်သၼႃႇၼႆႉ ႁဝ်းဢမ်ႇပူၼ်ႉလႆႈ ႁဝ်းတေလႆႈၵိူတ်ႇၵိူတ်ႇတၢႆတၢႆ ႁဝ်းတေမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇတေဢွၼ်ၵၼ်မႃးပိုတ်ႇ ဢၼတ်ႉတဝိပသ်သၼႃႇၵမ်ႇမထၢၼ်း ဢၼ်ၵူၼ်းဢဝ်မႃး ပထမဢွၼ်တၢင်း ပိူၼ်ႈၵေႃႈပဵၼ်ၸဝ်ႈတႆးႁဝ်း ပဵၼ်ၸဝ်ႈပေႃႈ ၶုၼ်ဝိၸိတထမ်ႇမ ဢၼ်တီႈယူႇၽၢႆႇၶႂႃမိုဝ်းၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ မီးမႅဝ်းသၢမ်တူဝ်ၼၼ်ႉၼႃႇ ဢၼ်ၼႆႉ ၸဝ်ႈပူႇထိဝိၸိတထမ်ႇမ ဢၼတ်ႉတရၢမ်းထမ်ႇမူဝ်း ပဵၼ်တႆးၸႅတ်ႈၸႅတ်ႈ လႆႈတြႃး ဢၼတ်ႉတ ဢဝ်လွင်ႈဢၼတ်ႉတမႃးသင်ႇသွၼ်ႁဝ်းၼႆႉ ၸွင်ႇဝႃႈႁဝ်းလူဝ်ႇယုၵ်ႉယွင်ႈ။ ႁဝ်းပဵၼ်တႆး ႁူႉၵႂၢမ်းတႆးမိူၼ်ၵၼ်ၼႆႉၵေႃႈ ႁဝ်းလူဝ်ႇပၼ်ႁႅင်း ႁဝ်းလူဝ်ႇယုၵ်ႉယွင်ႈၼၼ်ႉၼႃႇ ႁဝ်းလူဝ်ႇၽွမ်ႉၵၼ်ၼၼ်ႉၼႃႇ။ ၽွမ်ႉၵၼ်ဢဝ်ဝၢၼ်ႈဢဝ်မိူင်းတႄႉ ႁဝ်းဢမ်ႇဝႃႈ ႁဝ်းဝႃႈၽွမ်ႉၵၼ်ႁဵတ်းၵၢၼ်တြႃးၼႆႉ မၼ်းၵႂႃႇတုမ်ႉတိူဝ်ႉၽႂ်လူး။ ဢမ်ႇၸႂ်ႈဝႃႈႁဝ်းၵႂႃႇၸႅၵ်ႇၽႄ ၸိူဝ်ႉၶိူဝ်း ဢမ်ႇၸႂ်ႈၼင်ႇၵဝ်ႇ မဵဝ်းလႂ်ၶဝ်ႈမႃးၵေႃႈလႆႈ ၵူၺ်းၵႃႈ မၢင်မဵဝ်းတႄႉၵေႃႈ ႁဝ်းလီႁူႉ တႆးႁဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ပေႃးဢမ်ႇဝႃႈၵေႃႈ သမ်ႉဢမ်ႇယဝ်ႉၼေႃႈ။ ပေႃးဝႃႈၵေႃႈ လူဝ်ႇယွမ်းႁပ်ႉလႆႈၼၼ်ႉၼႃႇ။ ပေႃးႁဝ်းယူႇမိူင်းမၢၼ်ႈ ႁဝ်းသမ်ႉထၢင်ႇယႂ်ႇမၢၼ်ႈၼႃႇ တႆးႁဝ်းၼႆႉ။ တီႈတႄႉတႆးႁဝ်းၵေႃႈ ၼမ်ႉၵတ်ႉၼႆႉမီး ႁဝ်းဢမ်ႇမေႃယွင်ႈၵၼ်ၼႃႇ။ ပေႃးယူႇမိူင်းထႆးၼႆႉ သမ်ႉထၢင်ႇယႂ်ႇထႆးၼႆႉ ဢဝ်ထႆးမႃးၶီႇႁူဝ်ႁဝ်းယူႇ ဢဝ်မၢၼ်ႈမႃးၶီႇႁူဝ်ႁဝ်းယူႇ။ ဢၼ်ၼႆႉပဵၼ်ၸဝ်ႈတႆးႁဝ်းတႄႉတႄႉၼႆႉ ပေႃးႁဝ်းဢမ်ႇယုၵ်ႉယွင်ႈ ၼမ်ႉၵတ်ႉၸဝ်ႈတႆးႁဝ်းၼႆႉ မၼ်းမီးၽႂ်လႃႇ ႁႃတူၺ်းလူး။ ဢၼ်တီႈၶိုတ်းၸဝ်ႈပူႇထိႁဝ်းၼႆႉ ဢၼ်ႁႃတြႃးတႄႉတႄႉၼႃႇၼႃႇလႄႈ ပေႃးထူပ်းမႃးမီးသႃႇသၼသၢၵ်ႈသေႇ တေႃႇထိုင်ယဝ်ႉၵၢၼ်တူဝ်ၵႂႃႇၼႆႉ ဢမ်ႇမီးၽႂ်လူးၼႆႉ။ ဢၼ်ႁတ်းလၢတ်ႈႁတ်းၸႃ ဢၼ်ႁတ်းဝႃႈဢၼတ်ႉတၼႆႉ ၼႂ်းမိူင်းတႆးပတ်းပိုၼ်ႉၼႆႉ ၼႂ်းမိူင်းမၢၼ်ႈပတ်းပိုၼ်ႉၵွၼ်ႇၼႃႇ ၼႂ်းမိူင်းထႆးပတ်းပိုၼ်ႉၵွၼ်ႇၼႃႇ ဢၼ်ႁေႃးၵပ်းၵၢႆႇလူၺ်ႈဢၼတ်ႉတၼႆႉ မီးၸဝ်ႈပူႇထိႁဝ်းၼႆႉ ၶေႃႈလႂ်ၵေႃႈ ႁေႃးၵပ်းၵၢႆႇလူၺ်ႈဢၼတ်ႉတ။ မိူၼ်ၼင်ႇႁဝ်းပဵၼ်လုၵ်ႈႁၵ်ႉမၼ်းၸဝ်ႈၼႆၵေႃႈ ပဵၼ်တပႄးမၼ်းၸဝ်ႈၼႆၵေႃႈ ႁဝ်းၵေႃႈႁေႃးလွင်ႈဢၼတ်ႉတၼႆႉတိၵ်းၵႄႈ မၼ်းမႃးယဝ်ႉတီႈဢၼတ်ႉတၼႆႉတိၵ်းၵႄႈ။ ၵႂၢမ်းႁဝ်းၼႆႉ ပေႃးႁဝ်းဢမ်ႇဢဝ်လၢတ်ႈၼႆ ၽႂ်တေမႃးဢဝ်လၢတ်ႈလႃႇ။ ႁဝ်းၵေႃႈလူဝ်ႇလၢတ်ႈၼၼ်ႉၼႃႇ ၵႂၢမ်းႁဝ်း ယႃႇပေထၢင်ႇယႂ်ႇပိူၼ်ႈၼၼ်ႉၼႃႇ။ တႆးႁဝ်းၵေႃႈမီးၼမ်ႉၵတ်ႉယူႇၼႆၵေႃႈ ဢမ်ႇၸႂ်ႈၶႂ်ႈႁႂ်ႈပိူၼ်ႈယွင်ႈတူဝ်ၸဝ်ႈၵဝ်ႇ ဢမ်ႇၸႂ်ႈၼႃႇ။ ဢၼ်ၼႆႉႁဝ်းဝႃႈလွင်ႈၸဝ်ႈပူႇထိႁဝ်းၵႂႃႇ။ မၼ်းၸဝ်ႈၼႆႉ ႁႃလႆႈတႄႉ ႁၼ်လႆႈတႄႉ ပဵၼ်လႆႈတႄႉ ၵွပ်ႈပိူဝ်ႈမႅဝ်းသၢမ်တူဝ်ၼႆႉ မၼ်းၸဝ်ႈမီးသင်ႇဝေႇၵတြႃး ၵွပ်ႈပိူဝ်ႈဝႃႈမႅဝ်းမႃမႃး မႅဝ်းလူင်ပိူၼ်ႈၶူပ်းပႆလႄႈ ဢဝ်မၼ်းတၢႆၵႂႃႇတေႃႇၼႃႈတေႃႇတႃၼႆႉ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼႆႉ ဢဝ်မၼ်းၵိူတ်ႇသင်ႇဝေႇၵ ႁႅင်းႁႅင်းယႂ်ႇယႂ်ႇလူင်လူင် ဢၼ်ၼႆႉ ၶႂ်ႈပူၼ်ႉလွင်ႈတၢင်းတုၵ်ႉၶလႄႈ ႁႃတြႃးၵေႃႈ ပေႃးလႆႈပူၼ်ႉတႄႉၼၼ်ႉၼႃႇ။ ဢၼ်ၼႆႉမၼ်းမီးတီႈမၢႆတွင်းဝႆႉၸိူင်ႉၼႆၵႃႈ လွင်ႈမၼ်းၼႆႉ ႁဝ်းၸင်ႇလႆႈႁဵတ်းဝႆႉၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈလႃႈလီႈႁဵတ်း ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈမၼ်းပဵၼ်မတ်ႉတၢၼ်း မၼ်းပဵၼ်တီႈႁဝ်းမၢႆတွင်းဝႆႉ။ ၸဝ်ႈပူႇထိၼႆႉ ပဵၼ်ၵူၼ်းတႆးၸႅတ်ႈၸႅတ်ႈၼၼ်ႉ။ တွၼ်ႈၼင်ႇၵူၼ်းႁေႃးမၼ်းၼႆႉ ယင်းပဵၼ်တႆးၸႅတ်ႈၸႅတ်ႈဢၼ်ၼႆႉ။ ပေႃႈၼႆႉပဵၼ်လွႆဢႃႈ မႄႈၼႆႉပဵၼ်ၶိုၼ်ဢႃႈ ဢမ်ႇၸႂ်ႈတႆး။ တႃႇတေၽိုၵ်းလၢတ်ႈၵႂၢမ်းတႆးၼႆႉၵေႃႈ လႆႈၽိုၵ်းထႄႉၽိုၵ်းၼၢင်းၵဝ်ႇ။ ၵူဝ်မၼ်းၼႆႉၵေႃႈ ယင်းလေႃး မၢင်ပွၵ်ႈၼႆႉ ယင်းလေႃးၽၢႆႇမၢၼ်ႈဢိတ်းဢိတ်း လေႃးၽၢႆႇၶိုၼ် လေႃးၽၢႆႇထႆးဢိတ်းဢိတ်း။ ၶႂ်ႈတႆးပွင်ႇၸႅင်ႈလႅင်းၸႂ်ၼၼ်ႉ ဢမ်ႇၸႂ်ႈဝႃႈ ႁႂ်ႈမၼ်းသွၼ် ႁႂ်ႈမၼ်းတႅၵ်ႇယႅၵ်ႈ ဢမ်ႇၸႂ်ႈ။ ယူႇလၢႆလႄႈ ႁဝ်းၼႆႉ မၼ်းမေႃယုၵ်ႉယွင်ႈၵၼ်ၼႃႇ၊ ယူႇလၢႆလႄႈ မၼ်းမေႃႁူမ်ၸူမ်းၸွမ်းၵၼ်ၼႃႇ၊ မေႃဝႆႉၵႃႈၶၼ်ၼိူဝ်ၵၼ်ၼႃႇ ဢဝ်ၶိူဝ်းပိူၼ်ႈ ဢဝ်လိၵ်ႈပိူၼ်ႈမႃးယုၵ်ႉယွင်ႈတိၵ်းတိၵ်းၼၼ်ႉၼႃႇ ယူႇလၢႆၵေႃႈ ႁဝ်းၵေႃႈဢမ်ႇၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇ။ ႁဝ်းလူဝ်ႇ ႁဝ်းၸိူၵ်ႈသႄႉၸိူၵ်ႈၼႄးၵၼ်ၵူၺ်းလူး ဢၼ်ၸိူၵ်ႈယွင်ႈၵၼ်ၼႆႉ မၼ်းဢမ်ႇသူႈမီးၼၼ်ႉၼႃႇ။ ယူႇလၢႆၸဝ်ႈၶူးထမ်ႇမသႃႇမိၵေႃႈ ၵႆႉတႅမ်ႈဢွၵ်ႇမႃး ၼႂ်းမဵတ်ႉတႃႇ ၵရုၼႃႇ မုတိတႃႇ ၶိုဝ်းမီးၸႂ်မုတိတႃႇၼိူဝ်ပိူၼ်ႈ ႁၼ်ပိူၼ်ႈလီၵေႃႈ ၸူမ်းၸွမ်းပိူၼ်ႈ ႁၼ်ပိူၼ်ႈတူၵ်းၶီၵေႃႈ မေႃဢီးလူပိူၼ်ႈၼႆၼႃႇ။ မၼ်းၸဝ်ႈၼႆႉ သွၼ်ၵပ်းၵၢႆႇလူၺ်ႈ မဵတ်ႉတႃႇ ၵရုၼႃႇ မုတိတႃႇ။ ၸဝ်ႈၶူးထမ်ႇမသႃႇမိၼႆႉၵေႃႈ ပဵၼ်လၢၼ်ဢွၵ်ႇဢွၵ်ႇ ၶွင်ၸဝ်ႈပူႇထီးၼင်ႇၵဝ်ႇ။ ၸဝ်ႈၶူးထမ်ႇမသႃႇမိၼႆႉၵေႃႈ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းဢမ်ႇယုၵ်ႉယွင်ႈၼႂ်းမိူင်းတီႈၼႆႈတႄႉ မၼ်းတေမီးၽႂ်ယုၵ်ႉယွင်ႈၼႃႇ။ ယူႇလၢႆၵေႃႈ ႁဝ်းၵေႃႈႁဵတ်းႁၢင်ႈမၼ်းၸဝ်ႈဝႆႉ ပပ်ႉလိၵ်ႈဢၼ်တီႈမၼ်းၸဝ်ႈႁဵတ်းဝႆႉၵေႃႈ ႁဝ်းၵေႃႈၵဵပ်းသိမ်းဝႆႉ။ တြႃးတီႈမၼ်းၸဝ်ႈႁဵတ်းဝႆႉၼႆႉၵေႃႈ ႁဝ်းၵေႃႈလူင်းဝႆႉၼႂ်းယူႇထုပ်ႉ ဢၼ်တၵႃႇၶဝ်လႆႈထွမ်ႇၼႆႉၵေႃႈ ၶဝ်ႈၵႂႃႇတူၺ်းဢႃႈ။ မီးတီႈၼၼ်ႈသဵင်ႈသဵင်ႈဢႃႈ။ တြႃးၸဝ်ႈပူႇထီးၼႆႉ ၸဝ်ႈႁဝ်းလႆႈလူင်းဝႆႉမူတ်းမူတ်းဢႃႈ။ ဢၼ်ၸႅတ်ႈတြႃးၵေႃႈမီး ဢၼ်ႁေႃးတြႃးၵေႃႈမီး။ ထႅင်ႈဢီးၼိုင်ႈမႃးၼႆႉ ႁဝ်းၶိုၼ်းတေၸူႉၶိုၼ်းၼႆလႄႈ တေၶိုၼ်းႁေႃးႁႂ်ႈမၼ်းပီႇပီႇ ၼင်ႇႁိုဝ်မၼ်းပေႃးတေပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ငၢႆႈ ၵွပ်ႈပိူဝ်ႈမၼ်းၸဝ်ႈၼႆႉ မၼ်းၸဝ်ႈလႆႈႁဵၼ်းပိတၵၢတ်ႈမႃး ၸူပ်းၸၢမ်းဢၽိထမ်ႇမႃႇၼႆႉ ႁႃႈၸၢမ်းၼႆလႄႈ ၵွပ်ႈပိူဝ်ႈၵပ်းၵၢႆႇလူၺ်ႈလွင်ႈပႃႇလိၼႆႉ မၼ်းၸဝ်ႈၵေႃႈၶႅၼ်ႇၼႃႇ။ ၵွပ်ႈပိူဝ်ႈၼၼ်ၵေႃႈ ၼင်ႇႁိုဝ်လႄႈ ပိုၼ်းႁဝ်းၼႆႉ မၼ်းတေမီးၼၼ်ႉၼႃႇ။ ပိုၼ်းလီၵွပ်ႈမေႃယွင်ႈဝႃႈ။ ပေႃးႁဝ်းဢမ်ႇယွင်ႈဝႃႈ မၼ်းဢမ်ႇလီၼၼ်ႉၼႃႇ။ ဢၼ်ၼႆႉ ပေႃႈပူႇႁဝ်းတႅမ်ႈဝႆႉမီးယူႇၼႃႇ။ ဢၼ်ၼႆႉၶိုဝ်း ႁဝ်းပွင်ႇၸႅင်ႈလႅင်းၸႂ်ၵႂႃႇ တွၼ်ႈၼင်ႇၵူၼ်းႁေႃးမၼ်းၼႆႉ ဢမ်ႇပဵၼ်တႆးၸႅတ်ႈၸႅတ်ႈဢၼ်ၼႆႉ ပဵၼ်တႆးလေႃးလႄးၵႄႈ မႄႈၼႆႉပဵၼ်ၶိုၼ်ၵႄႈ ပေႃႈၼႆႉပဵၼ်လွႆဢႃႈ။ ၵူၺ်းၵႃႈ ႁဝ်းၵေႃႈဝႃႈပဵၼ်တႆးလွႆၼႃႇၼေႃႈ။ ဢၼ်ၼႆႉ ၵွပ်ႈပိူဝ်ႈၼၼ် ၼႆ တီႈဢၼ်ႁဝ်းလႆႈႁူႉၸၵ်းလွင်ႈတၢင်းဢၼတ်ႉတ ႁူႉလွင်ႈတၢင်း ပိုၼ်းၶွင်ပေႃႈဝုၼ် ႁူႉလွင်ႈတၢင်း တၢင်းယိူင်းဢၢၼ်း တီႈဝႃႈဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်းတီႈၼႆႈၼႆႉ မၼ်းမီးသိုဝ်ႈၵွႆးၵွႆးၼႆႉ ၸင်ႇဝႃႈမၼ်း ႁဝ်းဢမ်ႇၶႂ်ႈႁဵတ်းလၢႆးသုၵ်ႉသၵ်ႉ ၵမ်းၶမ်ႈမႃးၸဝ်ႉမႃး လူဝ်ႇယွၼ်းသိၼ်ၶေႃသိၼ်လူၺ်ႈတိၵ်းၼႆႉ ပိူၼ်ႈၶႂ်ႈလႆႈၶၼ်တင်ႈမၼ်းၵူၺ်း ဢၼ်ၼၼ်ႉ ပိူၼ်ႈႁဵတ်းၸိူင်ႉၼၼ်။ ဢၼ်ၼႆႉလူဝ်ႇႁဵတ်း ဢၼ်ၼၼ်ႉလူဝ်ႇလူႇ ဢၼ်ၼႆႉလူဝ်ႇၵၢပ်ႈ ဢၼ်ၼႆႉလူဝ်ႇ မၼ်းပဵၼ်လၢႆးႁႃငိုၼ်းၼႃႇ။ ဢၼ်ၼႆႉႁဝ်းဢမ်ႇၶႂ်ႈႁႃငိုၼ်းမဵဝ်းၼၼ်ႉၼႃႇ ဢဝ်ၸေႇတၼႃႇ တၵႃႇႁဝ်းၶဝ်ဝႃႈၵူၺ်း။ ပဵၼ်ၸိူဝ်ႉယူႇၸိူဝ်ႉၵေႃႈ ႁဝ်းၵေႃႈပေႃးယူႇမႃးလႆႈမွၵ်ႈၶႃႈၼႆႉဢႃႈ။ ယုမ်ႇယမ်ဝႃႈ တူဝ်ၸဝ်ႈၵဝ်ႇၼႆႉ တိုၼ်းဢဝ်ဢသၢၵ်ႈလႅၵ်ႈဢဝ်ၼၼ်ႉၼႃႇ ပေႃးၼႂ်းၵၢၼ်သႃႇသၼႃႇၼႆႉ တိုၼ်းမီးသွင်ဢဝ်ဢႃႈ။ ၼင်ႇႁိုဝ်လႄႈ တြႃး မၼ်းတေၽႄႈတိုၼ်းၵႂႃႇ ၼင်ႇႁိုဝ်လႄႈ တၵႃႇႁဝ်းၶဝ် ပေႃးတေပွင်ႇၸႅင်ႈလႅင်းၸႂ်ၵႂႃႇ။ ၵူႈပွၵ်ႈတီႈႁဝ်းဢၢတ်ႇသႂ်ႇၼႂ်းမူၼ်ႉၼႆႉ ဢဝ်ၸႅၵ်ႇ မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ ဝႆႉႁိုင်ၵေႃႈ သမ်ႉလႆႈဢဝ်မူၼ်ႉၼႆႉ ပိူၼ်ႈၵေႃႈဢမ်ႇပေႃးၸႂ်ႉၵၼ်ၼႆဝႃႈ မူၼ်ႉသီႇလီႇၼႆႉ ဢဝ်သႂ်ႇမႅမ်ႇၼႆၵေႃႈ ပေႃးဢမ်ႇၵႆႉၸႂ်ႉၼႆ ၶႃႈဝႆႉလတ်းမၼ်းၶဝ်ႈဢႃႈ။ မၢင်ပွၵ်ႈ ႁဝ်းသႂ်ႇၼႂ်းၶွမ်ႇပိဝ်ႇတႃႇ ပေႃးႁဝ်းတေၸႅၵ်ႇၵႂႃႇၼႆ ပေႃးဝႃႈၽူင်း တၵႃႇႁဝ်းၶဝ်မီးဝႆႇရတ်ႉၼႆ ပေႃးသႂ်ႇဢဝ်ၵေႃႈ ၶွမ်းၼႆႉ ၵွႆလၢႆႁူၺ်ႇၼႃႇဝႃႈ။ ၸင်ႇဝႃႈ ဢဝ်သႂ်ႇဝႆႉၼႂ်းၽဵတ်ႉ ၼႂ်းၽဵတ်ႉၵေႃႈ ပေႃးၶိုင်ႈၸူဝ်ႈမူင်း မၼ်းတတ်းတိၵ်းတိၵ်းဢႃႈ သဵင်ၵေႃႈဢမ်ႇယိၼ်းဢႃႈ။ မိူဝ်ႈလဵဝ် တေႁဵတ်းသင်တႄႉတႄႉၵေႃႈ ဢမ်ႇၸၢင်ႈႁဵတ်းတႄႉတႄႉဢႃႈ ၼႂ်းၽဵတ်ႉၵေႃႈ ပေႃးႁႃလူင်းသူင်ႇၽုင်ႇသူင်ႇႁၢင်ႈၼႆၵေႃႈ ပိူၼ်ႈလူပ်ႉတိၵ်းတိၵ်းဢႃႈ မိူဝ်ႈလဵဝ်။ ပေႃးသႂ်ႇပႃးလိၵ်ႈတႆး သႂ်ႇပႃးငိုၼ်း ဢၼ်ပိူၼ်ႈလူႇပိူၼ်ႈတၢၼ်းၵေႃႈ ပိူၼ်ႈလူပ်ႉပႅတ်ႈတိၵ်းတိၵ်းဢႃႈ။ ၼႂ်းယူႇထုပ်ႉၼႆႉၵေႃႈ မၼ်းလူပ်ႉ ႁဝ်းသႂ်ႇလႆႈ 1 ၸူဝ်ႈမူင်း 2 ၸူဝ်ႈမူင်းၵေႃႈမီး ဢၼ်တြႃးတီႈႁဝ်းႁဵတ်းဝႆႉၼၼ်ႉ ၽၢႆႇတႆးၵေႃႈမီးဢၼ်ၼၼ်ႉ 1 ၸူဝ်ႈမူင်း 2 ၸူဝ်ႈမူင်း 3 ၸူဝ်ႈမူင်း 4 ၸူဝ်ႈမူင်းဢႃႈမီး။ ၽၢႆႇထႆးၵေႃႈမီးဢႃႈ 1 ၸူဝ်ႈမူင်း 2 ၸူဝ်ႈမူင်း 3 ၸူဝ်ႈမူင်း 4 ၸူဝ်ႈမူင်း ဢၼ်ပိၼ်ႇဝႆႉၽႃႇသႃႇထႆးၼၼ်ႉ။ ယဝ်ႉၵေႃႈ ၽၢႆႇၶိုၼ်ၵေႃႈမီးဢႃႈ တီႈႁေႃးဝႆႉၽၢႆႇၶိုၼ်ၵေႃႈ 1 ၸူဝ်ႈမူင်း 2 ၸူဝ်ႈမူင်း 3 ၸူဝ်ႈမူင်း မီးယူႇ။ ပေႃးႁဝ်းၵႂႃႇပိုတ်ႇတူၺ်းၼႆ ႁၼ်ယူႇၼင်ႇၵဝ်ႇ။ ၵွပ်ႈပိူဝ်ႈၶႂ်ႈႁႂ်ႈႁဝ်းဝႆႉၵႃႈၶၼ်ၼိူဝ်ၵၼ် လူဝ်ႇမေႃယုၵ်ႉယွင်ႈၵၼ်။ ပေႃးႁဝ်းမေႃယုၵ်ႉယွင်ႈၵၼ်ၼႆ ၼႂ်းသႃႇသၼႃႇၼႆႉ မၼ်းတေႁၢႆဢဝ်။ ဢမ်ႇၸႂ်ႈဝႃႈ သႃႇသၼႃႇၼႆႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈမီးဝတ်ႉဝႃးၽႃသိူဝ်ႇယႂ်ႇၵႂၢင်ႈ။ ဢမ်ႇၸႂ်ႈဝႃႈ သႃႇသၼႃႇၼႆႉ မၼ်းၵပ်းၵၢႆႇဝႃႈ မီးဝုၼ်ၸဝ်ႈ မီးပဵၼ်ပၢၵ်ႇပဵၼ်ႁဵင်ပဵၼ်မိုၼ်ႇ။ ဢမ်ႇၸႂ်ႈဝႃႈ သႃႇသၼႃႇၼႆႉ မၼ်းဝႃႈမီးၸေႇတီႇၵွင်းမူး ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ ဢမ်ႇၸႂ်ႈ။ ပေႃးဝႃႈမၼ်းမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ႁၢႆယဝ်ႉဢႃႈ ဢမ်ႇမီးယဝ်ႉဢႃႈ သႃႇသၼႃႇၼႆႉ။ ပေႃးဢမ်ႇလႆႈယိၼ်းလႆႈထွမ်ႇ ဢၼတ်ႉတဝႃႈၼႆ ဢမ်ႇမီးယဝ်ႉဢႃႈ ႁၢႆမူတ်းယဝ်ႉဢႃႈ။ လႆႈၵႃႈမီးၸိုဝ်ႈမၼ်းလၢႆလၢႆၵူၺ်း။ ဢဝ်သႃႇသၼႃႇ ႁႄႉၼႃႈႁႄႉတႃလႄႈ ႁႃငိုၼ်းၵူၺ်း။ ႁဝ်းဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းႁၵ်ႉသႃဝႆႉ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထ ၼင်ႇႁိုဝ်လႄႈ ၸဝ်ႈသင်ႇၶႃႇရႁၢၼ်းၼႆႉၵေႃႈ တေလႆႈယူႇလူမ်ယူႇငၢႆႈ ဢမ်ႇလူဝ်ႇတိတ်း။ ၽူင်းၵေႃႈမိူၼ်ၵၼ်ၼႃႇ တီႈဝတ်ႉႁဝ်းၼႆႉ ပေႃးဝႃႈ 15 ဝၼ်း 15 ဝၼ်းၼႆႉ ၸင်ႇတေပၼ်ၶဝ်ၸႂ်ႉ။ ၸဝ်ႈဢၼ်ၶႂ်ႈၶဝ်ႈမႃးၵျၢင်ႉတိုဝ်းၵမ်တြႃးတႄႉတႄႉၼႆႉ ပေႃးဝၼ်းသိၼ်မႃးၼႆ ၸင်ႇလႆႈပၼ်ၸႂ်ႉ။ ပေႃးဝၢႆးသေဝၼ်းသိၼ်ဝၼ်းၵေႃႈ ယၢပ်ႇဝႆႉၶိုၼ်းၼႃႇ။ လိူဝ်သေလူဝ်ႇႁဵတ်းၵၢၼ်တြႃးၵႄႈ။ ၵိၼ်ၶဝ်ႈၵိၼ်သင်ၵေႃႈ ဝၼ်းၼိုင်ႈ ၵၢင်ၼႂ်ၸဝ်ႉဢေႃႈ ႁွႆၶဝ်ႈသဵၼ်ႈၶဝ်ႈသွႆးဢေႃႈ ဝၢႆးဝၼ်း ပေႃးဝႃႈၵၢင်ဝၼ်းမႃးၵေႃႈ ၵိၼ်ၶဝ်ႈဢေႃႈၵေႃႈယဝ်ႉ ပေႃးဝၢႆးဝၼ်းၵေႃႈ ဢမ်ႇၵိၼ်သင်ဢေႃႈ လိူဝ်သေၼမ်ႉ။ ၵွပ်ႈပိူဝ်ႈၶႂ်ႈယူႇၼႂ်းသိၼ်ၼႂ်းထမ်း ၶႂ်ႈထုၵ်ႇၼီႈတၵႃႇ ၵူဝ်ထုၵ်ႇၼီႈတၵႃႇ ၵမ်းၵိၼ်ၸၢင်ႈၵႂႃႇၼႃးလၢႆးၼႆႉ သုၵ်ႉသၵ်ႉမူတ်းဢႃႈ။ တႃႇပဵၼ်ၵူၼ်းၼႆႉၵေႃႈယဝ်ႉၼေႃႈ ပေႃးတေပဵၼ်မုၼ်ၸဝ်ႈ ႁႂ်ႈတေတူၵ်းၼႃးလၢႆးၼႆႉ ယူႇဝတ်ႉယူႇဝႃး မၼ်းယူႇယၢပ်ႇယူႇယဵၼ်း ၶိင်ႇၼွၼ်းဢမ်ႇလႆႈၼွၼ်း ၶိင်ႇၼင်ႈဢမ်ႇလႆႈၼင်ႈ ၶိင်ႇၵႂႃႇဢမ်ႇလႆႈၵႂႃႇ ပိူၼ်ႈႁဵတ်းၵေႃႈ ၸိုဝ်ႉၵေႃႈဢမ်ႇလႆႈႁဵတ်းမိူၼ်ပိူၼ်ႈ ပိူၼ်ႈတေၶူဝ်တေႁုၼ်ႉၵေႃႈ ဢမ်ႇၸၢင်ႈႁုၼ်ႉၸၢင်ႈၶူဝ်မိူၼ်ပိူၼ်ႈ မဵဝ်းၶႂ်ႈၵိၼ်ဢၼ်မႆႈ သမ်ႉလႆႈၵိၼ်ဢၼ်ၵတ်း မဵဝ်းၶႂ်ႈၵိၼ်ဢၼ်ၽဵတ်း သမ်ႉလႆႈၵိၼ်ဢၼ်ၸၢင် မဵဝ်းၶႂ်ႈၵိၼ်ဢၼ်ဝၢၼ် သမ်ႉလႆႈၵိၼ်ဢၼ်ဝၢၼ်ၸိူဝ်းၼႆႉ မၼ်းဢမ်ႇၸၢင်ႈလၢတ်ႈလႆႈလူး မုၼ်ၸဝ်ႈၼႆႉ။ ၵဝ်ၵႆႉဝႃႈ ၸဝ်ႈၸၵ်းၵိၼ်သင် ၶႂ်ႈၵိၼ်သင် မၼ်းဢမ်ႇလၢတ်ႈလႆႈ။ ဢဝ်မၼ်းမီးဝႃႈၵူၺ်းဢႃႈ။ ဢဝ်မၼ်းမီးဝႃႈ လူႇဢၼ်လႂ်ၵေႃႈ ၵိၼ်ဢၼ်ၼၼ်ႉ၊ တၢမ်ယထႃႇပၸ်ႉၸယင်ႇ ပိူၼ်ႈလူႇဢၼ်လႂ်ၵေႃႈ ၵိၼ်ဢၼ်ၼၼ်ႉ၊ ဢၼ်လႂ်မၼ်းဢမ်ႇမႅၼ်ႈၵေႃႈ ႁဝ်းဢမ်ႇပေႃးၵိၼ်ၼမ်ၼၼ်ႉၼႃႇၼေႃႈ။ ပေႃးဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဵပ်းဝႃႈ ၼေႃႇဝႃႈ ၸိူဝ်းၼႆႉ ပေႃးၵိၼ် ဢမ်ႇပေႃးၶႂ်ႈမႅၼ်ႈၼေႃႈ၊ လူဝ်ႇသတိၵၼ်ၼင်ႇၵဝ်ႇ၊ မၼ်းပဵၼ်ၶၢဝ်းၽူၼ်ၼႆႉ။ မိူဝ်ႈပီပူၼ်ႉမႃးၼႆႉ ၵႂႃႇၵိၼ်ယႃႈႁဵတ်းၵမ်းၼႆႉ ပေႃးပဵၼ်ၶီႈႁၢၵ်ႈသွင်ႁူၼ်ၼင်ႇၵဝ်ႇ။ တၢင်းၵိၼ်ၼႆႉၵေႃႈ ပေႃးႁဝ်းဢမ်ႇထိင်းၼႆၵေႃႈ ပေႃးႁဝ်းမေႃတူၺ်း မေႃယူႇ မေႃသဝ်း မေႃဝႆႉၵႃႈၶၼ် ၵွပ်ႈပိူဝ်ႈၽြႃးပဵၼ်ၸဝ်ႈဝႃႈဝႆႉၼႆႉ တႃႇတေထိင်းသိမ်း ပုတ်ႉထသႃႇသၼႃႇၼႆႉ မၼ်းယႃႇပေပိုင်ႈဢိင်သင်ႇၶႃႇမဵဝ်းလဵဝ်ဢႃႈ။ ဢုပႃႇသၵ ဢုပႃႇသိၵႃႇ မိူၼ်ၼင်ႇတၵႃႇယိင်း တၵႃႇၸၢႆးႁဝ်းၶဝ်ၼႆႉ ပိူၼ်ႈႁွင်ႉဝႃႈ ဢုပႃႇသၵ ဢုပႃႇသိၵႃႇဝႃႈ။ ပေႃးပဵၼ်ၵူၼ်းၸၢႆးၼႆႉ ဢုပႃႇသၵဝႃႈ ဢုပႃႇသၵဝႃႈ၊ ပေႃးပဵၼ်မႄႈယိင်းၼႆႉ ပဵၼ်ဢုပႃႇသိၵႃႇဝႃႈ။ မုၼ်ၸဝ်ႈမႄႈၶဝ်ၸိူဝ်းၼႆႉ သီႇၵေႃႉၼႆႉဝႃႈ လူဝ်ႇထိင်းသႃႇသၼႃႇၵွၼ်ႇၼႆႉ။ ဢမ်ႇၸႂ်ႈဝႃႈ ပိုင်ႈဢိင်မုၼ်ၸဝ်ႈ ဢဝ်မုၼ်ၸဝ်ႈၶဝ်ထိင်းၵွၼ်ႇလႄႈ။ ႁဝ်းတႄႉႁိုင်ႁိုင် ႁဝ်းၶုၵ်းၸႂ်လႆႈမႃးၵေႃႈ မႃးၼိုင်ႈပွၵ်ႈ ယႃႇပေႁဵတ်းၸိူင်ႉၼၼ်ၼေႃႈ။ မၢင်ပွၵ်ႈၼႆႉ ပီၼိုင်ႈ ႁဝ်းၸင်ႇတေမႃးၺႃးၵၼ်ၼိုင်ႈပွၵ်ႈၵေႃႈမီးလူး။ ႁိုင်ႁိုင် ၵႆႉမႃးၸႂ်းၵၼ်ၽွင်ႈဢႃႈ၊ မႃးၸႂ်းၼင်ႈတြႃးၼႃႇ၊ ဢမ်ႇၸႂ်ႈဝႃႈ မႃးၸႂ်းႁႂ်ႈလူႇ ဢမ်ႇၸႂ်ႈ။ ႁႂ်ႈမႃးၼင်ႈတြႃး ႁႂ်ႈမႃးၵျၢင်ႉတိုဝ်းၵမ်တြႃးၵႃႈႁဝ်းဝႃႈ။ ပေႃးဝႃႈတၵႃႇမၼ်းပၼ်ႁႅင်းမုၼ်ၸဝ်ႈၼႆၵေႃႈ မုၼ်ၸဝ်ႈၼႆႉ တၢၼ်ႇတေယူႇႁိုင်ၵေႃႈ ထၢၵ်ႈဢႆႈဝႃႈ။ ၵူၼ်းဝႃႈမၼ်းတႄႉ တိုၼ်းထၢၵ်ႈဢဝ်ဝႃႈ၊ ဢမ်ႇၸႂ်ႈဝႃႈ ၶႂ်ႈဝႃႈၵိူဝ်ႉထၢၵ်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ တၢၼ်ႇတေဢသၢၵ်ႈယၢဝ်းၵေႃႈ သမ်ႉဢသၢၵ်ႈပွတ်းဝႃႈၼႆ။ တႃႇတေပဵၼ်ႁႅင်းၸႂ်ၵႂႃႇၼႆ ပေႃးဢမ်ႇမီးၵူၼ်းမႃးႁဵတ်းၵျၢင်ႉတိုဝ်းၵမ်တြႃးၼႆၵေႃႈ တီႈတႄႉမႃးၼႆႉ ဢၼ်ႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ပရႁိတၼႃႇ၊ မၼ်းပဵၼ်ပုၼ်ႈတႃႇတၵႃႇႁဝ်းၶဝ်ၵူၺ်း။ ပေႃးတေဝႃႈတႄႉ ၽူႈဢၼ်သူၼ်ၸႂ်ၼႂ်းၵျၢင်ႉတိုဝ်းၵမ်တြႃးၵူၺ်း။ ပေႃးဢတ်ႉတႁိတ တူဝ်ၸဝ်ႈၵဝ်ႇၼႆႉ မၼ်းတေလူဝ်ႇသင်လႃႇ၊ မၼ်းလူဝ်ႇသင်ဢႃႈ။ တေႃႈတႄႉ မီးသပိတ်ႈႁူၺ်ႇၼိုင်ႈၼႆလႄႈ မီးၽႃႈသင်ႇၵၢၼ်းၼႆ ၸုမ်ႇၼိုင်ႈၼႆၵေႃႈ လႆႈယဝ်ႉၼႃႇ။ ၵႂႃႇယူႇတီႈႁူမ်ႈဢေႃႈ တီႈထမ်ႈတီႈႁူးဢေႃႈ တူၼ်ႈမႆႉတူၼ်ႈတွၵ်ႇဢေႃႈ ယူႇၸမ်ဝၢၼ်ႈၸမ်ၶူင်ႇဢေႃႈၵေႃႈ ယွၼ်းၵိၼ်ဢေႃႈၵေႃႈ ပေႃးၵိၼ်ဢိမ်ႇဢေႃႈၵေႃႈ လူဝ်ႇႁဵတ်းၵၢၼ်တြႃးတိၵ်းတိၵ်းၵူၺ်းၼႃႇ။ မၼ်းၵတ်းယဵၼ်ပေႃးၵႃႈႁိုဝ် မၼ်းမီးလူး လွင်ႈၸႂ်တိတ်းၸႂ်ၸပ်း ၸႂ်ပႅၼ်ႇလုၵ်ႈဝႃႈ ၸႂ်တိတ်းၸႂ်ၸပ်း ပဵၼ်ႁေႃပဵၼ်ႁိူၼ်းဝႃႈ ၸိူင်ႉၼႆ မၼ်းမီးလူး။ ပေႃးဢမ်ႇဝူၼ်ႉထိုင်လွင်ႈတၵႃႇႁဝ်းၶဝ်ၼႆႉ ပေႃးဢမ်ႇဝူၼ်ႉထိုင်ၶေႃႈသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ႁႂ်ႈႁိူင်းၵႂႃႇ ၼင်ႇလႄႈ တၵႃႇႁဝ်းၶဝ် ၵၢၼ်ယွၼ်းမႃးပဵၼ်လၢႆပီၼႆႉ ယွၼ်းမိူဝ်ႈလႂ်ၵေႃႈ ဢမ်ႇလႆႈပွၵ်ႈၼၼ်ႉ။ ၼင်ႇႁိုဝ်လႄႈ ယၢင်ႈတၢင်းမၼ်းတေဢမ်ႇၽိတ်းၼႆႉ ႁဝ်းၵေႃႈမႃးပၢၵ်ႈၼႄ လွင်ႈတၢင်းႁႂ်ႈမၼ်းယၢင်ႈသိုဝ်ႈၼႃႇၼေႃႈ။ ၵူၺ်းၵႃႈ တီႈမိူဝ်ႈတႄႉ မၼ်းယဝ်ႉတႄႉတၵႃႇ ပုၼ်ႈၽွၼ်း ၵူၼ်းႁေႃးမၼ်းတႄႉၵေႃႈယဝ်ႉဢႃႈ။ တေႃႈတႄႉ မွၵ်ႇၼႄသဵၼ်ႈတၢင်းတႄႉ ပေႃးတၵႃႇၶဝ်ဢမ်ႇမိူဝ်းၵေႃႈ ဢၼ်ၼႆႉတႄႉ ဢမ်ႇဢဝ်ပုၼ်ႈၽွၼ်း။ ႁဵတ်းလီၵေႃႈ ႁႂ်ႈတၵႃႇၶဝ်လႆႈဝႆႉၼင်ႇၵဝ်ႇ၊ ႁဵတ်းႁၢႆႉၵေႃႈ တၵႃႇၶဝ်လႆႈဝႆႉၼင်ႇၵဝ်ႇ။ ၵူၼ်းႁေႃးမၼ်းတႄႉ ဢမ်ႇဢဝ်ပုၼ်ႈၽွၼ်းၼင်ႇၵဝ်ႇ၊ တေႃႈတႄႉ မွၵ်ႇၼႄသဵၼ်ႈတၢင်းဝႆႉၼင်ႇၵဝ်ႇ။ ပေႃးတၵႃႇၶဝ်ဢမ်ႇမိူဝ်း တေႁဵတ်းႁိုဝ်လႃႇ၊ မွၵ်ႇတႄႉမွၵ်ႇ ၸိူဝ်းတီႈဢမ်ႇၶႂ်ႈမိူဝ်းလူး တေႁဵတ်းႁိုဝ်၊ မီးၼႃႈတီႈတႃႇတေမွၵ်ႇၵူၺ်းဝႃႈ မုၼ်ၸဝ်ႈၼႆႉ။ ပေႃးမုၼ်ၸဝ်ႈဢမ်ႇလၢတ်ႈၼႆ ထုၵ်ႇၼီႈတၵႃႇၼၼ်ႉၼႃႇ။ ၶွင်ယွၼ်းၵိၼ်တၵႃႇ ၵူႈဝၼ်းၵူႈဝၼ်းၼူၼ်ႉၼႆႉ ဢၼ်တၵႃႇႁဝ်းၶဝ်လူႇမႃးၼႆႉၵေႃႈ ပွင်ႇဝႃႈပၼ်ၼေႃႈ။ ဢၼ်လႆႈလူႇမႃး ဝေႇယႃႇဝိၸ်ႉၸ ႁဵတ်းဝေႇယႃႇဝိၸ်ႉၸ ဝႃႈၸိူင်ႉၼႆ ပွင်ႇဝႃႈတၵႃႇၶဝ်ပၼ်ၼႃႇၼႆႉ။ ဢၼ်လႆႈလူႇ ၶဝ်ႈၼမ်ႉၶဝ်ႈသွမ်း ၽၵ်းသွမ်းၼႆႉၵေႃႈ တၵႃႇၶဝ်ပၼ်ၼႃႇ။ မိူၼ်ၼင်ႇမုၼ်ၸဝ်ႈၼႆႉ ယွၼ်းၵိၼ်ၵႅၼ်ႇၼႃႇၼႆႉ။ ၵွပ်ႈပိူဝ်ႈၼၼ်ၼႃႇ မုၼ်ၸဝ်ႈမၼ်းတေမီးသင်ပၼ်ၼႃႇ ၵေႃႈလိူဝ်သေဢဝ်တြႃးတွပ်ႇတႅၼ်းၶိုၼ်းၵႅၼ်ႇၼႃႇ သၢႆၼီႈၶိုၼ်းၵႅၼ်ႇၼႃႇ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼႆၼႃႇ။ ဢၼ်လူႇမျၢတ်ႈလိူဝ်ပိူၼ်ႈၼႆႉ ပဵၼ်တြႃး ဢၼ်ဝႃႈၼၼ်ႉ ၼႆႉၵေႃႈ ၸင်ႇတေၶတ်းၸႂ်လႄႈ ဢဝ်တြႃးၶေႃႈသင်ႇသွၼ်ၶွင်ပုတ်ႉထၽြႃး ၽြႃးပဵၼ်ၸဝ်ႈ ၶေႃႈသင်ႇသွၼ်ၶွင်သႃႇသၼႃႇပုတ်ႉထႁဝ်း ႁႂ်ႈတၵႃႇႁဝ်းၶဝ် ပေႃးလႆႈယိၼ်းလႆႈထွမ်ႇ ဢရသတြႃးၼၼ်ႉ ပေႃးႁဝ်းထွမ်ႇၶဝ်ႈဢူၵ်းၶဝ်ႈၸႂ်ၵႂႃႇယဝ်ႉၼႆ မၼ်းၸိုမ်းၶဝ်ႈၼႂ်းလုၵ်ႇၼႂ်းဢူၵ်း မၼ်းဢမ်ႇမီးမိူဝ်ႈလိုမ်းဝႃႈ။ ၸွင်ႇဝႃႈ ဢရသ တၢင်ႇၸိူဝ်ႉတၢင်ႇလွင်ႈ ၵိၼ်ယဝ်ႉၵေႃႈယဝ်ႉၼႃႇၼေႃႈ၊ ၵိၼ်ယဝ်ႉၵေႃႈၶီႈယဝ်ႉလူး၊ မိူဝ်ႈမၼ်းၵိၼ်ၵႂႃႇၼႃႇဝၢၼ်။ ၵူၺ်းၵႃႈ ဢရသတြႃး ဢၼ်ဝႃႈၼၼ်ႉ ပေႃးမႃးထွမ်ႇမိူဝ်ႈလႂ် ယိၼ်းမိူဝ်ႈလႂ် မၼ်းဢိမ်ႇမီးပွၵ်ႈဝႃႈ။ ဢၼ်ဢမ်ႇဢိမ်ႇတိူၵ်ႈၼႆႉ ၼိုင်ႈ ၼမ်ႉပၢင်ႇလၢႆႇၼႆႉ ဢမ်ႇမေႃဢိမ်ႇတိူၵ်ႈဝႃႈ။ သွင်ၼႆႉဝႃႈ မၢၵ်ႇတႃၼႆႉ ပေႃးႁၼ်ၸူႉၵေႃႈ ဢမ်ႇမေႃဢိမ်ႇဝႃႈ။ ၸူႉမႂ်ႇမႂ်ႇၵေႃႈ ႁဝ်းဝႃႈ ၸူႉၵဝ်ႇၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးမၼ်းႁၼ်ၸူႉမႂ်ႇၵေႃႈ ၶုၼ်ၼႆႉၵေႃႈ ဢမ်ႇမေႃဢိမ်ႇမီးပွၵ်ႈဝႃႈ ဢုပ်ႉဝၢၼ်ႈဢုပ်ႉမိူင်းၼႆႉ ၶႂၢၵ်ႈႁူဝ်တိၵ်းတိၵ်းဝႃႈ။ ယဝ်ႉၵေႃႈ သူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈၼႆႉၼႆႉ ပေႃးလႆႈထွမ်ႇတြႃးၼႆႉ ဢမ်ႇမေႃဢိမ်ႇဝႃႈ။ ဢၼ်ၼႆႉ ႁႂ်ႈမၼ်းပဵၼ်သူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈဢႃႈၼေႃႈ၊ ယႃႇပေပဵၼ်မၢၵ်ႇတႃ ဢၼ်တူၺ်းၸူႉ။ ႁႂ်ႈမၼ်းပဵၼ် သူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈဢႃႈ။ ၼႆႉႁွင်ႉဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ဝႃႈ။ လွင်ႈတၢင်းလူႇတၢင်းတၢၼ်းၼႆႉ ဢမ်ႇၶိုတ်းဢၼ်လူႇတြႃးဝႃႈ။ သပ်ႉပရသင် ထမ်ႇမရသင် ၸိၼႃႇတိ ဝႃႈ။ ရသ တၢင်ႇၸိူဝ်ႉတၢင်ႇလွင်ႈၼႆႉ ၵိၼ်ၵေႃႈယင်းမေႃဢိမ်ႇဝႃႈ၊ ရသတြႃးၼႆႉ ၵိၼ်ၸိုင်ၵေႃႈမေႃဢိမ်ႇဝႃႈ။ သပ်ႉပရတိင် ထမ်ႇမရတိင် ၸိၼႃႇတိ ဝႃႈ။ ဢၼ်ပျေႃႇပျေႃႇမူၼ်ႈမူၼ်ႈ ၸူမ်းၸူမ်းၸွမ်းတြႃးၼႆႉ ဢမ်ႇမီးဢၼ်တႅၵ်ႈဝႃႈ၊ ပျေႃႇၸွမ်းလုၵ်ႈၸွမ်းလၢၼ် ပျေႃႇၸွမ်းႁေႃၸွမ်းႁိူၼ်း ယင်းမၼ်းယင်းၸၢင်ႈတုၵ်ႉၶဝႃႈ။ ၵွပ်ႈပိူဝ်ႈ ႁဝ်းပျေႃႇၸွမ်းလုၵ်ႈၸွမ်းလၢၼ်လႄႈ ႁဝ်းတုၵ်ႉၶဢဝ်တိၵ်းတိၵ်းၼၼ်ႉၼႃႇ။ ၵမ်းလဵင်ႉလုၵ်ႈဢဝ်လဵင်ႉလၢၼ် လဵင်ႉလၢၼ်ဢဝ်လဵင်ႉလႅၼ်ၼႃႇ။ မၼ်းပဵၼ်သိူဝ်းသႃႇၸႂ်လႆႈဝႃႈ။ ပေႃးပျေႃႇၸွမ်းလွင်ႈတြႃးၼႆႉ မၼ်းၸၢင်ႈၵႂႃႇတိုဝ်ႉၶိူၵ်ႈပႆဝႃႈ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းထမ်ႇမတႃႇၼၼႆႉ မၼ်းမျၢတ်ႈလိူဝ်သေပိူၼ်ႈၼႆ ၶုၼ်ၽီၼႆႉ ပေႃးလႆႈယွၼ်းတွင်ႉပၢၼ်ႇဝႃႈ ဢလူဝ်း ပေႃးပဵၼ်ၼၼ်ၼႆ ဢၼ်ၶဝ်ႁႃၵၼ်မႃးၼႆႉ ၶေႃႈသီႇၶေႃႈၼႆႉဝႃႈ။ ၶဝ်ထၢမ်ၵၼ်မႃးၼႆႉ ၼႂ်းၶၢဝ်းတၢင်း 10 ပီပၢႆၼႆႉ ဢမ်ႇမီးၽႂ်တွပ်ႇလႆႈဝႃႈ။ ၽီၶဝ်တင်းမူတ်းတင်းသဵင်ႈ ဢွၼ်ၵၼ်ၵႂႃႇထၢမ်ၶုၼ်ၽီသီႇၸဝ်ႈ၊ ၶုၼ်ၽီသီႇၸဝ်ႈၵေႃႈ ဢမ်ႇတွပ်ႇလႆႈ။ ၶိုၼ်းၵႂႃႇထၢမ်ၶုၼ်ၽီသဵတ်ႈၸႃးၼႆ ၶုၼ်ၽီသဵတ်ႈၸႃးၵေႃႈ ဢမ်ႇတွပ်ႇလႆႈ။ ဢလူဝ်း ၽြႃးပဵၼ်ၸဝ်ႈ ႁဝ်းပွင်ႇမႃးလူး ႁဝ်းမႃးထၢမ်ၽြႃးပဵၼ်ၸဝ်ႈ ဢမ်ႇလီႁႃႉၼႆဝႃႈ။ ၶဝ်မႃးထၢမ်ဝႃႈ လူႇတင်းလူႇတင်းသဵင်ႈၼႆႉ လူႇဢၼ်လႂ် မျၢတ်ႈလိူဝ်ပိူၼ်ႈ။ ယဝ်ႉၵေႃႈ သွင်မႃးၼႆ ဢရသဢၼ်လႂ် ၶႅမ်ႉလိူဝ်ပိူၼ်ႈ။ သၢမ်မႃး ပျေႃႇၸွမ်းသင်ၼႆ ၶႅမ်ႉလိူဝ်ပိူၼ်ႈ။ သီႇမႃးၼႆၼႆႉ ဢၼ်တီႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼႆႉ ပဵၼ်ဢၼ်လႂ်ၼႆ မၼ်းမီးသီႇပိူင်ဢႃႈ တီႈၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ။ ၽြႃးပဵၼ်ၸဝ်ႈ ၸင်ႇတေပၢၵ်ႈၼႄဝႃႈ လူႇသပ်ႉပလူႇၼႆႉ ဢမ်ႇၶိုတ်းဢၼ်လူႇထမ်ႇမဝႃႈ။ ဢမ်ႇၸႂ်ႈဝႃႈ လူႇဢူၵ်းထမ်ႇမ ဢမ်ႇၸႂ်ႈၼႃႇ၊ လူႇဢၼ်ႁႂ်ႈႁဝ်းၶဝ်ႈၸႂ်လွင်ႈတြႃးၼၼ်ႉၼႃႇ။ ဢရသ ၼမ်ႉၸဵမ်းဝၢၼ်ၼႆႉ တႃႇတေၶိုတ်းၼမ်ႉၸဵမ်းဝၢၼ်တြႃးၼႆႉ ဢမ်ႇမီးဝႃႈ။ ပျေႃႇၸွမ်းသင်ၵေႃႈ တုၵ်ႉၶဝႃႈ၊ ဢၼ်ပျေႃႇၸွမ်းတြႃးၼႆႉ မၼ်းၵတ်းယဵၼ်ၼႃႇဝႃႈ။ တီႈဢၼ်တၼ်ႇႁႃႇ ဢုပႃႇတၢၼ်ႇ မူတ်းသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆ ဢၼ်ၼၼ်ႉ ၸင်ႇတေပူၼ်ႉတုၵ်ႉၶလႆႈဝႃႈ။ ဢႃႇသဝသုတ်းသဵင်ႈယဝ်ႉ ၸင်ႇတေပူၼ်ႉတုၵ်ႉၶလႆႈဝႃႈ။ ဢၼ်ၼႆႉၵေႃႈ ႁဝ်းပဵၼ်ၵူၼ်း မေႃပျေႃႇၸွမ်းလွင်ႈတြႃး ၶိုဝ်းလႆႈၸိမ်းတူၺ်း ဢရသတြႃး မၼ်းတေၽဵတ်ႉႁႃႉ တေၶူမ်ႁႃႉၵေႃႈ ဢမ်ႇႁူႉၼႃႇၼေႃႈ။ ႁဝ်းၸိမ်းမႃးလၢႆၶိုၼ်းယဝ်ႉၼႃႇ 10 ၶိုၼ်းၼေႃႈ ယႃႇဝႃႈ ဢလူဝ်း မၼ်းတေၵႂႃႇ ဝၢၼ်လိၼ်လႂ်ဢႃႈ ၸဵပ်းဝႃႈၸဵပ်းဢႃႈ သႅပ်ႇဝႃႈသႅပ်ႇဢႃႈ ပေႃးပဵၼ်ၽိၵ်ႉၵေႃႈ ၽဵတ်းလိူဝ်ပိူၼ်ႈဢႃႈ ပဵၼ်မၢၵ်ႇၽိၵ်ႉၸၢင်ႉႁွင်ႉၼၼ်ႉၼႃႇ ပေႃးပဵၼ်ၽိၵ်ႉၵေႃႈၼႆ ယႃႇပေဝႃႈၸိူင်ႉၼၼ်ၼႃႇ။ ပေႃးပဵၼ်မဵဝ်းၽဵတ်းၵေႃႈ ၽဵတ်းဝႃႈၽဵတ်းဢႃႈ၊ ပေႃးပဵၼ်မဵဝ်းသူမ်ႈၵေႃႈ ဢလူဝ်း ၼမ်ႉႁူၼမ်ႉတႃပေႃးဢွၵ်ႇဢႃႈ၊ ပေႃးပဵၼ်မဵဝ်းၶူမ်ၼႆၵေႃႈ ၶူမ်ပေႃးထိုင်ၸႂ်ထိုင်ၶေႃး ယႃႇပေဝႃႈၸိူင်ႉၼၼ်ၼႃႇ။ ပေႃးၸဵပ်းၼႆၵေႃႈ ပေႃးၸဵပ်း ပေႃးတေၶႂ်ႈႁႆႈၶႂ်ႈႁွင်ႉဢႃႈ၊ ဢလူဝ်း မၼ်းတေဝၢၼ်ၸိူင်ႉႁိုဝ်ဢႃႈ၊ ၶူမ်ဝႃႈၶူမ်ဢႃႈ၊ ပေႃးမဵဝ်းၶူမ်ၵေႃႈ ပေႃးမဵဝ်းၽဵတ်းၵေႃႈ ၽဵတ်းဝႃႈၽဵတ်းဢႃႈ။ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်ၼႃႇ။ ၼမ်ႉဝၢၼ်တြႃးၼႆႉ ၶိုဝ်းမၼ်းပေႃးဝႃႈ ဢလူဝ်း ၸဵပ်းပၢၼ်ႁိုဝ်ၵေႃႈယဝ်ႉ ႁဝ်းၵေႃႈယင်းယိူၼ်ႉလႆႈယူႇၼေႃႈ။ ထိုင်တီႈဝႃႈ မိူဝ်ႈႁဵတ်းၼႆႉ မၼ်းၼၢၼ်ႇၼႃႇ၊ ၵူၺ်းၵႃႈ ပေႃးမၼ်းပေႃးမႃးၼႆ ဢလူဝ်း ပေႉဝဝ်တူဝ်ဝဝ်ၸႂ်ၼေႃႈ ၼႆ ၵေႃႈယင်းၶႅၼ်းၼေႃႈ။ ယႃႇပေဝႃႈ မၼ်းၽဵတ်းပူၼ်ႉ ၸဵမ်ပူၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈပဵၼ်ၼၼ်ၼႆ ၶုၼ်ၽီပေႃးလႆႈတွင်ႉပၢၼ်ႇဝႃႈ ဢလူဝ်း ၼႆဝႃႈ ၵုသူဝ်ႇမျၢတ်ႈ ပေႃးတၢၼ်ႇၼႆႉတၢၼ်ႇလိူဝ်ၼႆ ၽြႃးပဵၼ်ၸဝ်ႈၼႆႉ တႅၵ်ႈၼမ်ၼႃႇ။ ဢၼ်ၼႆႉ ႁဝ်းၵေႃႈဢမ်ႇလၢတ်ႈယဝ်ႉဢႃႈ။ တွၼ်ႈၼင်ႇလႆႈလူႇၽြႃးပဵၼ်ၸဝ်ႈၼႆႉ ဢၢၼ်ႇႁူဝ်မိုၼ်ႇသူႇသႅၼ်ပႃး လူႇဝိႁၢၼ်ၵၢၼ်ႇၸွမ်း ပၢၵ်ႇဢၼ် ႁဵင်ဢၼ် မိုၼ်ႇဢၼ် လၢၼ်ႉဢၼ် ၽြႃးပဵၼ်ၸဝ်ႈၼႆႉ ၸၼ်ၶိုၼ်ႈၵႂႃႇထိုင်မိူင်းၽီမိူင်းသၢင်ပုၼ်ႉ လႆႈလူႇတၢၼ်ႇၼၼ်ႉသေတႃႉၼႆၵေႃႈ ယင်းဢမ်ႇပႆႇၶိုတ်းဢၼ်လႆႈလူႇထမ်းတိူဝ်ႉ။ ၸင်ႇဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ ၼၼ်ႉၼႃႇ။ တႃႇတေမျၢတ်ႈလိူဝ်ဢၼ်လႆႈလူႇတြႃးၼႆႉ မၼ်းဢမ်ႇမီးၼႆဝႃႈ။ ၵွပ်ႈပိူဝ်ႈသင်ၼႃႇ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ ၵွပ်ႈပိူဝ်ႈလူဝ်ႇႁႃတြႃးၵၼ်ၼႃႇ သၢင်ႈပႃႇရမီႇၼႆႉ တႃႇတေလႆႈတြႃးၵၼ်လူး။ ဢမ်ႇဝႃႈ မႁႃႇသႃႇဝၵၶဝ် ဢၵ်ႉၵရသႃႇဝၵ ပၵတိသႃႇဝၵၶဝ် ပုၼ်ႈတႃႇ တႃႇတေလႆႈတြႃးၵၼ်ၼႃႇ ၸင်ႇဝႃႈတြႃးၼႆႉ မျၢတ်ႈလိူဝ်ပိူၼ်ႈၼၼ်ႉဝႃႈၼၼ်။ ၵမ်းၼႆႉ ၶုၼ်ၽီၸင်ႇတေတွင်ႉပၼ်ဝႃႈ ဢလူဝ်း ပေႃးပဵၼ်ၼၼ်ၵေႃႈ သင်ဝႃႈလုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်းၶဝ် လႆႈၼင်ႈတြႃးယဝ်ႉၼႆ ဝၢႆးသေၼင်ႈတြႃးယဝ်ႉၼႆလႄႈသင် ဝၢႆးသေႁေႃးတြႃးယဝ်ႉၼၼ်ႉလႄႈသင် ၵုသူဝ်ႇတၢင်းလီဢၼ်ဝႃႈၼၼ်ႉ ႁႂ်ႈသူင်ႇပၼ်ၶႃႈႁဝ်းၶဝ်သေၵမ်းဝႃႈ ၶႃႈႁဝ်းၶဝ်ၵေႃႈ ၶႂ်ႈလႆႈယူႇ ၵုသူဝ်ႇဢၼ်ဝႃႈၼၼ်ႉၼႆဝႃႈ။ ၽီၶဝ်ၵေႃႈ သမ်ႉၸူမ်းႁပ်ႉဝႃႈၼႆ ႁဝ်းၼင်ႈတြႃးၵၼ်ယူႇလဵဝ်ၼႆႉ ယူႇလႆႈ ပေႃးႁဝ်းႁဵတ်းယဝ်ႉၵွႆႈပၼ်ၼႆ သၢင်ႇထုၵ်ႇဢိူဝ်ႈ။ ပေႃးႁဝ်းပၼ်ယဝ်ႉၵွႆႈႁဵတ်းၼႆ သေတီႈႁဝ်းဢမ်ႇမီးၼႆ ႁဝ်းသမ်ႉတေပၼ်ၵွၼ်ႇၼႆ မၼ်းတေဢဝ်တီႈလႂ်ပၼ်။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းဝႆႈၽြႃး တြႃး သင်ႇၶႃႇ ၼင်ႈၽႃႇဝၼႃႇယဝ်ႉ လူႇၶၼ်ႇထႃႇႁႃႈပိူင်ယဝ်ႉလႄႈ ဢၼ်လူႇပေႃးႁဝ်းလူႇၼႃႇၼေႃႈ ဝႆႈၽြႃး တြႃး သင်ႇၶႃႇ လူႇၶၼ်ႇထႃႇႁႃႈပိူင်ယဝ်ႉ ၵၼ်ႇတေႃးဢရိယႃႇယဝ်ႉ ၼင်ႇႁိုဝ်လႄႈ မႃႇၼႁဝ်းၼၼ်ႉ မၼ်းတေတူၵ်း။ ၵူဝ်ႁဝ်းၸၢင်ႈဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်း ပုၵ်ႉၵူဝ်ႇၵေႃႉလႂ်ၵေႃႉၼိုင်ႈ ပိူၼ်ႈပဵၼ်ဢရိယႃႇ ဢမ်ႇပဵၼ်ၵေႃႈ မၼ်းဢမ်ႇၸႂ်ႈမဵဝ်းလၢဝ် ဢဝ်တိတ်းၼႃႈၽၢၵ်ႇၵၼ်ၼေႃႈ။ ႁဝ်းဢမ်ႇႁူႉၼႃႇ မၢင်ပွၵ်ႈႁဝ်းၵႂႃႇႁၼ်ပိူၼ်ႈ ၸႂ်ႁဝ်းၵႂႃႇၽိတ်းၼႆ ႁဝ်းၵႂႃႇလၢတ်ႈ ဢမ်ႇၸိုဝ်ႈဢမ်ႇၸႂ်ႈတေႃႇပိူၼ်ႈၼႆ ႁဝ်းၵႂႃႇထိတိူဝ်ႉတီႈမၼ်းသၢင်ႇထုၵ်ႇၼႆ ၼႆၸိုင်ၼႆ မၼ်းၸၢင်ႈပဵၼ်ဢၵုသူဝ်ႇဝႃႈ မၼ်းၸၢင်ႈပဵၼ်ၶိူင်ႈႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇဝႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈဢွၼ်ၵၼ် ၵၼ်ႇတေႃးဢရိယႃႇယဝ်ႉ ႁဝ်းၵွႆႈၼင်ႈတြႃးၼႆႉ မၼ်းၸင်ႇတေတူဝ်ဝဝ်ၸႂ်ဝဝ် မၼ်းၸင်ႇတေမီးၸႂ် ထၢင်ႇတႂ်ႈထၢင်ႇၼိူဝ်။ ဝၢႆးသေႁဝ်းၼင်ႈပေႃးယဝ်ႉၼႆၵေႃႈ မိူဝ်ႈႁဝ်းတိုၵ်ႉၼင်ႈယူႇၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး တိုၵ်ႉၵူၼ်းႁေႃးတြႃးမၼ်းၼႆၵေႃႈ သမ်ႉႁေႃးယူႇၼႆၼႆႉ မၢင်ပွၵ်ႈမၼ်းၶႂ်ႈယိၼ်းဢိတ်းလူး မၼ်းၵေႃႈမီးဢႃႈၼႆႉ မၼ်းၶႂ်ႈထွမ်ႇဢိတ်းဢႃႈ ဢလူဝ်း လႆႈလီယဝ်ႉ ၸဵပ်းၵေႃႈႁၢမ်ႈၸဵပ်း တြႃးၵေႃႈဢမ်ႇယဝ်ႉ ဢီႈပွၵ်ႈ လႄႈသင် ၼၼ်ႉၵေႃႈ ပေႃးႁဝ်းၼင်ႈၵႂႃႇ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး ၶႂ်ႈထဵင်ၽြႃးၵမ်းၼႆႉ ပေႃးမၼ်းၸဵပ်းၵႂႃႇသဵင်ႈသဵင်ႈၼႆႉ မိူဝ်ႈၸဵပ်းတူဝ်ယင်းယိူၼ်ႉလႆႈယူႇ မိူဝ်ႈၸဵပ်းၸႂ်ယင်းယိူၼ်ႉလႆႈယူႇ ပေႃးၸဵပ်းၵႂႃႇသဵင်ႈသဵင်ႈ တၢင်းဢွၵ်ႇၵေႃႈၸဵပ်း တၢင်းတူၵ်းၵေႃႈၸဵပ်း တၢင်းႁွင်ႇၵေႃႈၸဵပ်း တၢင်းၸၢၼ်းၵေႃႈၸဵပ်းၼႆႉ ၽြႃးပေႃႇမႃး ၶႂ်ႈထဵင်ဢလူဝ်း ၽြႃးၼႆႉ မီးတႄႉ မီးတႄႉၵေႃႈ ဢမ်ႇႁူႉမူႇၵေႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မီးတႄႉ မီးတႄႉၵေႃႈ ဢမ်ႇႁူႉမူႇၵေႃႈ ၼႃႇရၢႆးဢၼ်ဝႃႈၼႆႉ ပဵၼ်လႅၼ်ႁဝ်းၵေႃႈယဝ်ႉၼႆဝႃႈ ၶႂ်ႈထဵင်မႃးသေ ၼၼ်ႉၼႃႇ ၵူဝ်ႁဝ်းၸၢင်ႈၵႂႃႇၽိတ်းၼၼ်ႉၼႃႇၼေႃႈ။ ဝၢႆးသေႁဝ်းသူင်ႇမဵတ်ႉတႃႇပၼ် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းမႄးသိုပ်ႇ ၵၼ်ႇတေႃးဢရိယႃႇၵႂႃႇ။ ၼင်ႇၼႆ ႁဝ်းၵူဝ်လႆႈၽိတ်း ဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်းၼၼ်ႉၼႃႇ မၼ်းၸၢင်ႈပဵၼ် မၼေႃးဢၵုသူဝ်ႇ ဝၸီႇဢၵုသူဝ်ႇ ၵႃႇယဢၵုသူဝ်ႇ ပဵၼ်ၼၼ်ႉၼႃႇ။ ထိုင်ႁဝ်းဢမ်ႇလၢတ်ႈ ႁဝ်းဢမ်ႇႁဵတ်းၵေႃႈ ၸႂ်ႁဝ်းဝူၼ်ႉၼူၼ်ႉ ၸႂ်ႁဝ်းဝူၼ်ႉၼႆႉ ႁဝ်းတိုၼ်းဝူၼ်ႉၵၼ် ၵူႈၵေႃႉၵေႃႉဢႃႈ မၼ်းဢမ်ႇၸၢင်ႈလၢတ်ႈဢွၵ်ႇၵႄႈ ပေႃးလၢတ်ႈဢွၵ်ႇၼႆ ပေႃးဢူၼ်မူတ်းယဝ်ႉၼႆ ထမ်ႇမယုင်ႇၼႆႉ မၼ်းလၢတ်ႈၵၼ်လႆႈၼၼ်ႉၼႃႇၼေႃႈ။ ပေႃးတေလၢတ်ႈ ႁႂ်ႈမီးသရေႇလူး ႁႂ်ႈၵူဝ်ၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းဢမ်ႇၸႂ်ႈၵေႃႈလၢတ်ႈဢေႃႈ။ ဢမ်ႇၸႂ်ႈဝႃႈ မီးထဵင်ၼႃး မီးၼႃးထဵင် ဢမ်ႇၸႂ်ႈၼႃႇ။ ၵၢၼ်တႃႇတေႁၵ်ႉသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ယႃႇပေထွမ်ႇမုၼ်ၸဝ်ႈပႃးလဵဝ်။ ပေႃးမၼ်းဢမ်ႇၸႂ်ႈၵေႃႈ လူဝ်ႇထဵင်ၵမ်းလဵဝ် လူဝ်ႇထၢမ်ၵမ်းလဵဝ် မၼ်းလူဝ်ႇယွမ်းႁပ်ႉလႆႈဢႃႈ။ ပေႃးၵေႃႉလႂ်မၼ်းႁဵတ်းဢမ်ႇၸွမ်းၼမ်ႉၸွမ်းထမ်း မီးၼႃႈတီႈပုၼ်ႈၽွၼ်းတၵႃႇၶဝ်လူဝ်ႇဝႃႈ ၸဝ်ႈႁဵတ်းၸိူင်ႉၼႆ ဢမ်ႇၸႂ်ႈ ဢမ်ႇမႅၼ်ႈ ဢမ်ႇမႅၼ်ႈ ၸဝ်ႈလူဝ်ႇပဵၼ်ဢႃႈ။ ပေႃးမၼ်းၸႂ်ႈၵေႃႈ လႆႈယွမ်းႁပ်ႉဢႃႈ။ ပေႃးမၼ်းဢမ်ႇၸႂ်ႈၼႆၵေႃႈ တေလႆႈဝႃႈၼႄၼၼ်ႉၼႃႇ ဢၼ်လႂ်ၽိတ်း ဢၼ်လႂ်ထုၵ်ႇ မၼ်းပဵၼ်ၸိူင်ႉၼႆ ၸိူင်ႉၼႆ ၼႆ တေလႆႈလၢတ်ႈၼႄၼၼ်ႉၼႃႇ။ မၼ်းၸႂ်ႈ ပုၼ်ႈၸဝ်ႈၼႆႉ မီးၼႃႈတီႈလူဝ်ႇသွၼ်တၵႃႇဝႆႉ။ ပေႃးတၵႃႇႁူႉၼႆၵေႃႈ တၵႃႇလူဝ်ႇသွၼ်ပုၼ်ႈၸဝ်ႈၼင်ႇၵဝ်ႇ။ ဢၼ်ၼႆႉ မၼ်းၸင်ႇတေၶိုၼ်ႈယႂ်ႇမႂ်ႇသုင် သႃႇသၼႃႇၼႆႉ။ ပေႃးၵုမ်ႇၵႃႈထွမ်ႇပုၼ်ႈၸဝ်ႈတိၵ်းတိၵ်းၼႆ ထွမ်ႇၵူၼ်းဢွၼ်ႁူဝ်တိၵ်းတိၵ်းၼႆ ႁဝ်းသမ်ႉမီး ႁဝ်းဝႃႈမီးတီႇမူဝ်ႇၶရေႇသီႇၼၼ်ႉၼေႃႈ။ ဢဝ်ပိူၼ်ႈဝႃႈတိၵ်းတိၵ်းၼႆၵေႃႈ မၼ်းသၢင်ႇထုၵ်ႇလူး မၼ်းလွတ်ႈလႅဝ်းၼႃႇ။ သႃႇသၼႃႇပုတ်ႉထႁဝ်းၼႆႉ မၼ်းပဵၼ်ၸိူင်ႉၼၼ်လူး။ ပေႃးမၼ်းၽိတ်း မၼ်းၸႂ်ႈၵေႃႈ မၼ်းလူဝ်ႇလၢတ်ႈ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ မီးထဵင်ၼႃးၵေႃႈ မၼ်းမီးၼႃးထဵင်ၵေႃႈ မၼ်းလႆႈ။ ပေႃးမၼ်းၽိတ်း မၼ်း ၽြႃးပဵၼ်ၸဝ်ႈၼႆႉ ဢၢပ်ႈပၼ် ပုတ်ႉထဝေႃးတိသတ်းသီႇၼႆႉၼႃႇ ဢုပႃႇသၵ ၽိၵ်ႉၶု ၽိၵ်ႉၶုၼီ ဢုပႃႇသၵ ဢုပႃႇသိၵႃႇၼႆႉၼႃႇ။ မိူဝ်ႈလဵဝ်ၼႆႉ မၼ်းပဵၼ်ၽိၵ်ႉၶု ပဵၼ်မႄႈၶၢဝ် ပဵၼ်ဢုပႃႇသၵ်ႉ ဢုပႃႇသိၵႃႇ မိူၼ်တၵႃႇ ၽူႈယိင်းၽူႈၸၢႆးႁဝ်းၶဝ် လႆႈမႃးၵျၢင်ႉတိုဝ်းၵမ်တြႃးၼႆႉၼႃႇ။ ဢၼ်ၼႆႉ မၼ်းလူဝ်ႇပဵၼ်ၼႃႈတီႈ တႃႇတေႁၵ်ႉသႃသသၼႃႇၵႂႃႇဝႃႈ။ ပေႃးဝႃႈမၼ်းႁဵတ်းသင်ထုၵ်ႇမႅၼ်ႈၼႆၵေႃႈ ႁဝ်းလူဝ်ႇဝႃႈၼၼ်ၼႃႇ။ ၼင်ႇႁိုဝ်လႄႈ သႃသၼႃႇႁဝ်း မၼ်းတေဢမ်ႇၵဝ်ႇသဝ်ႈဝဝ်းမွင် မၼ်းတေဢမ်ႇၵူၼ်ႇလူႉပင်းၼၼ်ႉ တၢင်ႇၶိူဝ်းပိူၼ်ႈၼႆႉ ပိူၼ်ႈဢမ်ႇၸၢင်ႈယႃႉလႆႈဝႃႈ။ ၶိူဝ်းလႂ်ၵေႃႈယဝ်ႉဢႃႈ တၢင်ႇသႃသၼႃႇလႂ်ၵေႃႈယဝ်ႉဢႃႈ ဢၼ်ႁဝ်းလႆႈဝႃႈ ဢိတ်ႇသလၢမ်ႇပိူၼ်ႈတေမႃးယႃႉႁဝ်း ၶရိတ်ႉပိူၼ်ႈတေမႃးယႃႉႁဝ်း ၼႆ မၼ်းပဵၼ်လႆႈဝႃႈ။ ဢၼ်မၼ်းတေတႅၵ်ႇၼႆႉ ႁဝ်းတေႃႇႁဝ်းယႃႉၵၼ်ဢွၼ်တၢင်းဝႃႈ။ ၵွပ်ႈပိူဝ်ႈဝႃႈ ဢမ်ႇထွမ်ႇၵၼ်ဝႃႈ ၵွပ်ႈပိူဝ်ႈဢမ်ႇဢဝ်ၵၼ်ဝႃႈ ပႃးၵၼ်ပဵၼ်ၼႆႉ မၼ်းတႅၵ်ႇတၢင်းၼႂ်းဢွၼ်တၢင်းဝႃႈ သႃသၼႃႇၼႆႉ ၸင်ႇတေလူမ်ႉဝႃႈ။ မၼ်းဢမ်ႇၸႂ်ႈဝႃႈ လုၵ်ႉတီႈပိူၼ်ႈမႃးယႃႉႁဝ်း ႁဝ်းတေႃႇႁဝ်း မၼ်းယူႇၸွမ်းသိၼ်ၸွမ်းထမ်း လႄႈမၼ်းပဵၼ်ၼၼ်ႉၼႃႇ ပွႆႇၵႃႈဝႃႈၵႃႈပဵၼ်။ ပေႃးဢဝ်ၽူႈဢွၼ်ႁူဝ် ၽူႈၼမ်းဝႃႈၼႆ ပေႃးမိူၼ်ဝူဝ်းၼမ်းမူၼၼ်ႉၼႃႇ ၵူၼ်းၸွမ်းၵေႃႈ ၽိတ်းသဵင်ႈသဵင်ႈဝႃႈ။ ပေႃးၵူၼ်းဢွၼ်ႁူဝ်မၼ်းၽိတ်း ပေႃးၵူၼ်းဢွၼ်ႁူဝ်မၼ်းသွၼ်ၽိတ်းၵေႃႈ ၵူၼ်းႁဵတ်းၵေႃႈ ၽိတ်းၸွမ်းသဵင်ႈသဵင်ႈဝႃႈ။ ပူႇၵႄႇဝၢၼ်ႈၵေႃႈ မိူၼ်ၵၼ်ဝႃႈ။ ပေႃးပူႇၵႄႇဝၢၼ်ႈၽိတ်းၼႆ ဢဝ်ၵူၼ်းဝၢၼ်ႈၽိတ်းသဵင်ႈသဵင်ႈဝႃႈ၊ ၵူၼ်းဝၢၼ်ႈတုၵ်ႉၶယွၼ်ႉမၼ်းဝႃႈ။ ပေႃးဝုၼ်ၸဝ်ႈၽိတ်းၼႆ ၵူၼ်းၼႂ်းၵျွင်းၽိတ်းသဵင်ႈသဵင်ႈဝႃႈ။ ပေႃးၶုၼ်မိူင်းၽိတ်းၼႆ ၵူၼ်းၼႂ်းမိူင်းတုၵ်ႉၶသဵင်ႈသဵင်ႈဝႃႈ။ ပေႃးသင်ႇၶရႃႇၽိတ်းၼႆ သင်ႇၶႃႇတင်းမူတ်းတင်းသဵင်ႈၼႆႉ ၽိတ်းၸွမ်းသဵင်ႈသဵင်ႈဝႃႈ။ သင်ႇၶႃႇၼႆႉၵေႃႈ မၼ်းမီးၶုၼ်သင်ႇၶႃႇၼင်ႇၵဝ်ႇလူးၼေႃႈ။ မၼ်းဢမ်ႇၸႂ်ႈဝႃႈ ႁဝ်းပဵၼ်သင်ႇၶႃႇတႄႉ ႁဝ်းတေၵႂႃႇဝႃႈလႆႈ ႁဝ်းတေၵႂႃႇသင်ႇပိူၼ်ႈသွၼ်လႆႈမူတ်းမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းတေလႆႈဢဝ်တီႈႁူဝ်ငဝ်ႈမၼ်းမႃးၼၼ်ႉၼႃႇ၊ တေလႆႈဢဝ်ၼႂ်းသင်ႇၶရၢတ်ႈမႃးၼၼ်ႉၼႃႇ။ ႁဝ်းဝႃႈ ပေႃးၼႂ်းမိူင်းမၢၼ်ႈမိူင်းတႆးႁဝ်းၼႆႉၵေႃႈ မၼ်းတေလႆႈဢဝ်ၼႂ်းၵပႃႇဢေးဝႃႈၼၼ်ႉၼႃႇ၊ မၼ်းသမ်ႉမီးၵိူင်းၽႂ်ၵိူင်းမၼ်း တင်းၵမ်းၵွၼ်ႇၼေႃႈ။ ပေႃးၼႂ်းမိူင်းထႆးၼႆႉၵေႃႈ မၼ်းတေလႆႈဢဝ်သင်ႇၶရၢတ်ႈ ယဝ်ႉၵေႃႈဢဝ် ၼႂ်းသမႃႇၶူမ်းမႁႃႇထေႇရၶဝ်ဝႃႈ တင်းၵမ်းၵွၼ်ႇၼေႃႈ ၼႂ်းမိူင်းထႆးၼႆႉ။ ၼႂ်းမိူင်းမၢၼ်ႈၵေႃႈမီး ၼႂ်းၵပႃႇဢေးၼၼ်ႉ တေလႆႈဢဝ်သင်ႇၶႃႇ ဝႃႈဢၼ်လႂ်ပဵၼ်ၵိူင်းမဵဝ်းႁိုဝ်ၼႆ ၶဝ်တႅပ်းတတ်းမႃးတင်းၵမ်းၼၼ်ႉၼႃႇ။ ဢၼ်ၼၼ်ႉ ပေႃးၽူႈၼမ်းၽိတ်းၼႆၵေႃႈ သင်ႇၶႃႇရႁၢၼ်း တင်းဝၢၼ်ႈတင်းမိူင်းၼႆႉ ၽိတ်းသဵင်ႈသဵင်ႈဝႃႈ၊ မၼ်းမီးတီႈၽူႈၼမ်းဝႃႈ။ ဢၼ်ႁဝ်းဢီးလီဢွၼ်ႇတႄႉ ႁဝ်းတေၵႂႃႇဝႃႈပိူၼ်ႈ မၼ်းၵေႃႈဝႃႈဢမ်ႇလႆႈၼင်ႇၵဝ်ႇ။ ႁဝ်းၵေႃႈတေလႆႈဢဝ်ၸွမ်းတၢမ်ထမ်း ၶေႃႈသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ မီးလၵ်း မီးထၢၼ် မီးၵႅၼ်ႇ မီးတီႈသၢၵ်ႈသေႇပျႃးၼႄၵႃႈႁဝ်းဝႃႈ။ ဢၼ်ၼႆႉၵေႃႈ သမ်ႉပဵၼ်ၶေႃႈလမ်ႇလွင်ႈတႄႉတႄႉၼင်ႇၵဝ်ႇဝႃႈ။ ၵၢၼ်တႃႇတေသွၼ် တႃႇတေႁေႃးတြႃးၼႆႉၵေႃႈ ပေႃးဢမ်ႇတူၺ်းလီလီလႃႈ လႆႈႁေႃးၵေႃႈ သမ်ႉဢမ်ႇလႆႈၼင်ႇၵဝ်ႇဝႃႈ၊ တေလႆႈမေႃယူႇ မေႃသဝ်း မေႃတူၺ်း မေႃဝႃႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ၵွပ်ႈပိူဝ်ႈ ႁဝ်းၵေႃႈ ၶဝ်ႈမႃးၶမ်ႈၶိုၼ်း သုတ်းထၢႆႉယဝ်ႉၼႆၵေႃႈ ႁဝ်းၵေႃႈဢဝ်တြႃး မႃးၽၢၵ်ႇတွၼ်ႈပၼ် ၵပ်းၵၢႆႇလူၺ်ႈလွင်ႈတၢင်းယိူင်းဢၢၼ်း။ ၵွပ်ႈပိူဝ်ႈဝႃႈ ပၢင်တြႃးႁဝ်းၵေႃႈ ယၢမ်ႈပိုတ်ႇမႃးယဝ်ႉ 10 ပွၵ်ႈယဝ်ႉ။ ဢၼ်ၸူႉၵၼ်တႄႉတႄႉၼၼ်ႉ ၵူၺ်းၵႃႈ ပွၵ်ႈၵမ်းၼႆႉ မၼ်းပဵၼ်ပွၵ်ႈထူၼ်ႈသွင်ၼႆဝႃႇ။ သႃႇ 3 လိူၼ်ၼၼ်ႉ မိူဝ်ႈပီပူၼ်ႉမႃးတႄႉ 15 ဝၼ်းၼေႃႈ၊ ပီၼႆႉတႄႉ ဢဝ် 11 ဝၼ်းၵေႃႈလႆႈၼေႃႈ။ 15 ဝၼ်း မၼ်းၶႂ်ႈၼမ်ဝႆႉဝႃႇ။ ဢဝ် 11 ဝၼ်းၼႆၵေႃႈ ဢၼ်ၼႆႉ ႁဝ်းၵေႃႈႁဵတ်းမႃးၵေႃႈ ႁႂ်ႈႁဝ်းႁႃး ပေႃးလႆႈႁူႉတၢင်းယိူင်းဢၢၼ်းတႄႉတႄႉ ပဝ်ႉမၢႆတႄႉတႄႉ ပဵၼ်သင်ၼႆ။ ပဝ်ႉမၢႆတႄႉတႄႉၵေႃႈ ၶႂ်ႈႁႂ်ႈ တၵႃႇႁဝ်းၶဝ် ပေႃးလႆႈပူၼ်ႉတုၵ်ႉၶ ထိုင်သုၶတႄႉ ႁႂ်ႈလႆႈတြႃးတႄႉ။ ပေႃးဝႃႈမၼ်းပၼ်ၵၼ်လႆႈၼႆ ၶႂ်ႈပၼ်မူတ်းယဝ်ႉ မၼ်းပၼ်လႆႈၼႃႇ ၸႂ်ႈႁဵတ်းႁိုဝ်။ ပၼ်လႆႈတႄႉၵေႃႈ ၽြႃးပဵၼ်ၸဝ်ႈၵေႃႈ ပၼ်ႁဝ်းမူတ်းယဝ်ႉ မိူဝ်ႈႁဝ်းတုၵ်ႉၶၼႃႇ ဢီးလူ ႁဝ်းၼိူဝ်သင်ထႅင်ႈၵွၼ်ႇၼႃႇ ၽြႃးပဵၼ်ၸဝ်ႈၼႆႉ တေႃႇၼင်ႇၸိူဝ်ႉၶိူဝ်းၸဝ်ႈၵဝ်ႇယဝ်ႉ ဢမ်ႇၵႃႈႁိုဝ် ဢဝ်ၸိူဝ်ႉၶိူဝ်းပိူၼ်ႈ ပူၼ်ႉမူတ်းမူတ်းသဵင်ႈသဵင်ႈၵွၼ်ႇၼႃႇ။ တီႈတႄႉ ၽြႃးပဵၼ်ၸဝ်ႈ ပဵၼ်ပုတ်ႉထမႃးၼႆႉ မၼ်းလူဝ်ႇၵႂႃႇတီႈမိူင်းမၼ်းဢွၼ်တၢင်းလူး။ ပေႃးၵႂႃႇလူႉတႃႇယီႇၼႆႉ ဢမ်ႇမႃးပၢင်းယင်းဢမ်ႇမိူဝ်းၼၼ်ႉၼႃႇ။ ပေႃးတေဢဝ်တူဝ်ၽြႃးပဵၼ်ၸဝ်ႈဝႃႈတႄႉ တီႈဝႃႈၽြႃးပဵၼ်ၸဝ်ႈၼႆႉ ႁၼ်ပီႈႁၼ်ၼွင်ႉပဵၼ်ယႂ်ႇ ဢမ်ႇၸႂ်ႈ။ ပေႃးတေဢဝ်ပိၵ်ႇသၢႆႉပိၵ်ႇၶႂႃၵေႃႈ သမ်ႉဢမ်ႇၵဵဝ်ႇၵပ်းပီႈၼွင်ႉၼင်ႇၵဝ်ႇၼၼ်ႉ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၶဝ်ၼၼ်ႉ မၼ်းၵဵဝ်ႇၵပ်းၶိူဝ်းပီႈၶိူဝ်းၼွင်ႉဢိတ်းလူး။ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈတူၺ်းတီႈသုင်တီႈတႅမ်ႇ မိူၼ်ၼင်ႇမၼ်းထုၵ်ႇလႆႈပဵၼ်ၸိူင်ႉၼၼ်ၵေႃႈ ၵႃႈတေလႆႈပၼ်မၼ်းပဵၼ်ၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇတူၺ်းဝိပသ်သၼႃႇ တူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇၼၼ်ႉ ပိူင်လူင်မၼ်းတႄႉၼႆႉၵေႃႈ ၶိုဝ်းႁဝ်းပေႃးႁူႉႁၼ်သၽႃႇဝ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်းမႃးၵေႃႈ ၸဵပ်းၵႅၼ်ႇတူင်ႉတွၼ်ႈၼႂ်းသၼ်ႇၼႆႉ ပေႃးႁဝ်းၼင်ႈမႃးမွၵ်ႈၶႃႈၼႆႉ မၼ်းတေၸဵပ်းမႃး။ ၵမ်းၶႃၸဵပ်း ၵမ်းမိုဝ်းၸဵပ်း ၵမ်းႁူဝ်ၸဵပ်း ၵမ်းဢႅဝ်ၸဵပ်း။ ၶႃၼႆႉ မၼ်းပဵၼ်ဢၵျွင်းတုၵ်ႉၶ၊ ၸဵပ်းၼၼ်ႉ မၼ်းပဵၼ်ဢၵျူဝ်းတုၵ်ႉၶ၊ ဢႅဝ်ၼၼ်ႉ မၼ်းပဵၼ်ဢၵျွင်းတုၵ်ႉၶ၊ ၸဵပ်းၼၼ်ႉ မၼ်းပဵၼ်ဢၵျူဝ်းတုၵ်ႉၶ။ မၼ်းပဵၼ်ႁဵတ်ႇပဵၼ်ၽူၼ်ၵၼ်ၼႃႇ။ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ တူဝ်သမုတယသဵတ်ႈၸႃႇလႄႈ တူဝ်တုၵ်ႉၶသဵတ်ႈၸႃႇ၊ ႁဵတ်ႇတုၵ်ႉၶလႄႈ ၽူၼ်တုၵ်ႉၶ မၼ်းၵိုၵ်းၸွမ်းၵၼ်တိၵ်းတိၵ်းဢႃႈ။ ႁဝ်းသမ်ႉတေလႆႈႁဵတ်းႁိုဝ်လႃႇ၊ ဢဝ်ႁဵတ်ႇသုၶၵွၵ်းဢွၵ်ႇဢႃႈ။ ႁဵတ်ႇသုၶၼၼ်ႉပဵၼ်သင်၊ ပဵၼ်ဢၼတ်ႉတ။ ႁူဝ်ၸဵပ်းႁူဝ်ဢမ်ႇမီး၊ ၶႃၶိုၼ်ႈၶႃဢမ်ႇမီး၊ တွင်ႉၸဵပ်းတွင်ႉဢမ်ႇမီး၊ ဢႅဝ်ၸဵပ်းဢႅဝ်ဢမ်ႇမီး၊ ၵူၼ်ႈၸဵပ်းၵူၼ်ႈဢမ်ႇမီး၊ ၸႂ်တေၶၢတ်ႇဢႃႈ ၸႂ်ဢမ်ႇမီး၊ ၸဵပ်းၼႃႇ ၸဵပ်းၼႆႉၵေႃႈ ဢမ်ႇမီးၼင်ႇၵဝ်ႇ ဢၼတ်ႉတ။ ဢဝ်မၵ်ႉၵသဵတ်ႈၸႃႇ ၵွၵ်းပႅတ်ႈ တူဝ်သမုတယသဵတ်ႈၸႃႇ၊ ဢဝ်ဢၼတ်ႉတ ၵွၵ်းပႅတ်ႈဢတ်ႉတ။ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ယႃႇပေၵႂႃႇဝူၼ်ႉတၢင်းၽိတ်းပိူၼ်ႈ။ ၶိုၼ်းပွၵ်ႈၶိုၼ်းမႃးတူၺ်းတူဝ်တူၺ်းၸႂ်ၸဝ်ႈၵဝ်ႇ၊ တူဝ်ႁတ်းၸုၼ်ႉတူဝ် ႁတ်းၸုၼ်ႉၸႂ်ၸဝ်ႈၵဝ်ႇႁႂ်ႈလႆႈ။ ဢၼ်ၼႆႉ မၼ်းပဵၼ်ပိူင်မၼ်း။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႈႁူႉႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႇဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။